မႂ်ႇသုင်ၶႃႈ။ ငိၼ်းသဵင်ဢႃႈ၊ ပႆႇၶိုၼ်ႈသဵင်ဢႃႈၼေႃႈ၊ ဢဝ်ပိၵ်ႉသဵင်ဝႆႉၼႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ ငိၼ်းၼေႃႈ။ ငိၼ်းၼေႃႈၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ ငိၼ်းၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ၊ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွၼ်ႉမွၼ်းၵႂၢမ်း ဢၼ်တႅမ်ႈဝႆႉၼႂ်းပပ်ႉလိၵ်ႈတႆး ႁႃႈၶေႃႈ မႃးဢုပ်ႇၼႄ ပေႃႈမႄႈပီႈၼွင်ႉၶဝ်။ လွၼ်ႉမွၼ်းၵႂၢမ်းႁႃႈၶေႃႈ ဢၼ်ထုၵ်ႇလီႁူႉ ၶေႃႈထီႉၼိုင်ႈ ႁႂ်ႈယူႇၼိမ်ၼိမ်။ ၵူၼ်းၵေႃႉလႂ်ယူႇၼိမ် တေမီးသတိလီ ဝီႇရိယလီ သမႃႇထိလီ ဢမ်ႇလႃႈလီႈလၢတ်ႈၸရိူဝ်ႈၸရႃႈ ဢမ်ႇလႃႈလီႈႁဵတ်းၸရိူဝ်ႈၸရႃႈ။ မႅၼ်ႈမိူဝ်ႈဝူၼ်ႉၵႂႃႇလွင်ႈဢမ်ႇလီၵေႃႈ လႆႈၶိုၼ်းဝူၼ်ႉလွင်ႈလီမႃးႁင်းၵူၺ်း။ မိူဝ်ႈလႆႈၸဵၼ်းၸႃးမႅၼ်ႈလွင်ႈဢမ်ႇလီၵေႃႈ ႁႂ်ႈမေႃၶိုၼ်းၸဵၼ်းၸႃးလွင်ႈလီသေ ၶိုၼ်းယူႇၼိမ်လႄႈ ယူႇဝႆႉၼႂ်းသမႃႇထိၶိုၼ်းၵမ်းလဵဝ်။ ပေႃးၸိူင်ႉၼၼ် ၵူၼ်းၵေႃႉၼၼ်ႉ ပဵၼ်ၵူၼ်းဢႃႇယုယိုၼ်းယၢဝ်းၼႃႇၶႃႈ။ ယဝ်ႉၵေႃႈ ၶေႃႈထီႉၼိုင်ႈ လွင်ႈမေႃယူႇၼိမ်ၼၼ်ႉၼႃႇ လွင်ႈမေႃယူႇၼိမ်ၼၼ်ႉ ပဵၼ်ယေႃးၵႃႇသင်ၵေႃႈ ႁၢႆလႆႈၵူႈမဵဝ်း။ ယေႃးၵႃႇၼႆႉ မၼ်းမီးလွင်ႈတၢင်းမၼ်းသေ ၸင်ႇၵွႆႈပဵၼ်။ ပေႃးဝႃႈပဵၼ်ယဝ်ႉၼႆၵေႃႈ သင်ႁဝ်းႁူႉဝႃႈပဵၼ်ယေႃးၵႃႇၸိုင် ၶိုၼ်းမီးသတိ သမႃႇထိလီလီ ဢဝ်သတိတြႃး ဢဝ်သမႃႇထိ ၼႂ်းၸႂ်ဝူၼ်ႉဝႃႈ မၼ်းတိုၼ်းတေၶိုၼ်းႁၢႆယူႇ ဝႃႈၼႆ။ ပေႃးဝႃႈ ႁဝ်းလၢတ်ႈဝႃႈ မၼ်းတေၶိုၼ်းႁၢႆယူႇၼႆ မၼ်းၵေႃႈတိုၼ်းႁၢႆလႆႈ။ ပေႃးပိူၼ်ႈမႃးလၢတ်ႈၶေႃႈၵႂၢမ်း ဢၼ်တေတိူဝ်ႉၸႂ် ဢၼ်တေၸႂ်တူၵ်း ပေႃးၼႆ ယႃႇပေယူႇၸမ်ၵူၼ်းၵေႃႉၼၼ်ႉ။ ၵွပ်ႈဝႃႈ ၵူၼ်းမၢင်ၵေႃႉ ၶဝ်မေႃလၢတ်ႈၶေႃႈၵႂၢမ်း ႁဵတ်းႁႂ်ႈပိူၼ်ႈၸႂ်ယုင်ႈ ၸႂ်သုၵ်ႉ ၸႂ်ၽူင်ႉ ၸႂ်ပိဝ် ဝူၼ်ႉၼမ် ယွၼ်ႉၶေႃႈၵႂၢမ်းၶဝ်။ ၵူၼ်းမၢင်ၵေႃႉမၢင်ၸိူဝ်းသမ်ႉ မေႃပၼ်ႁႅင်းၸႂ်ပိူၼ်ႈ မေႃၸွႆႈထႅမ်ပိူၼ်ႈ မေႃလၢတ်ႈပၼ်ႁႅင်းၸႂ်ပိူၼ်ႈဝႃႈ ႁႂ်ႈပိူၼ်ႈမီးႁႅင်းၸႂ် ႁႂ်ႈၸႂ်လီၸႂ်ၼိမ် ႁႂ်ႈမီးသတိ ႁႂ်ႈမီးသမႃႇထိ ယူႇၸွမ်းၸႂ်သိူဝ်းမူၼ်ႈ လႄႈ ယူႇၸွမ်းသမႃႇထိတူဝ်ၵဝ်ႇ ပေႃးၼႆၸိုင် ယေႃးၵႃႇၵေႃႈၸဵဝ်းႁၢႆ။ တၢင်းၵိၼ် ႁဝ်းၵိၼ်သင်လႄႈ မၼ်းၼမ်ပူၼ်ႉၵႂႃႇၵေႃႈ ပဵၼ်ယေႃးၵႃႇ။ ပေႃးဝႃႈ ႁဝ်းၵိၼ်ပၼ် မဵဝ်းဢိတ်းမဵဝ်းဢွတ်း မဵဝ်းဢိတ်းမဵဝ်းဢီႈ ပေႃးၼႆၸိုင် တေႁဵတ်းႁႂ်ႈပၢႆးယူႇလီႁဝ်းၶႅမ်ႉ။ မိူၼ်ၼင်ႇ ၼႂ်းၶေႃႈထီႉၼိုင်ႈ သပ်းလႅင်းဝႆႉဝႃႈ ၵူၼ်းဢၼ်ၵိၼ်ပၼ် ၼမ်ႉမၢၵ်ႇၽႃႈ ၼိုင်ႈဝၼ်းၼိုင်ႈၵွၵ်း ၵိၼ်မၢၵ်ႇၶိူဝ်သူမ်ႈၸီႇ မၢၵ်ႇၶိူဝ်သူမ်ႈဢွင်ႇ မၢၵ်ႇၶိူဝ်သူမ်ႈၸီႇ မၢၵ်ႇၶိူဝ်သူမ်ႈဢွင်ႇ လႄႈ ၵိၼ်ၼမ်ႉမၢၵ်ႇၽႃႈ ၵိၼ်ၽၵ်းမီႇႁေႃ ၽၵ်းမီႇလႅင် ၵိၼ်ၶိင် ၸိူဝ်းၼႆႉ မဵဝ်းဢိတ်းမဵဝ်းဢီႈ ယူႇၵူႈဝၼ်း ပေႃးၼႆၸိုင် ၵူၼ်းၵေႃႉၼၼ်ႉ ဢမ်ႇတွၼ်ႉပဵၼ်ယေႃးၵႃႇသေပွၵ်ႈ။ ၵွပ်ႈဝႃႈ ၼႂ်းတူဝ်ၵူၼ်းႁဝ်းၵေႃႈ ၼိုင်ႈ ပဵၼ်ထီႉၼိုင်ႈၼႆႉၶိုဝ်း ပဵၼ်ထီႉၼိုင်ႈၼႆႉ ပဵၼ်ၸႂ်ၼႃႇ။ ပေႃးဝႃႈၸႂ်ၼိမ် သမႃႇထိလီ ပေႃးၼႆၸိုင် ဢမ်ႇပဵၼ်ယေႃးၵႃႇၶႃႈ။ သင်ဝႃႈပဵၼ်ၵေႃႈ ၶိုၼ်းႁၢႆလႆႈၵူႈမဵဝ်းၶႃႈ။ မႃးတီႈၸႂ် လူဝ်ႇလႆႈမီးပၢႆးၸႂ် ႁႅင်းၸႂ် ထၢတ်ႈၸႂ်ၶႃႈ။ ၼူမ်းမီးၼႂ်းတူႈယဵၼ် ၵႃႈၼူမ်းၵိၼ် ၼူမ်းမီးၼႂ်းတူႈယဵၼ် ၼူမ်းထႆႇထွတ်ႈသူတ်း ႁႂ်ႈၶဝ်မႄးၵွၼ်ႇ။ ပေႃးႁဝ်းဢမ်ႇယူႇလီပေႃးၼႆ ပေႃးပိူၼ်ႈလၢတ်ႈဝႃႈ လူဝ်ႇလႆႈႁဵတ်းၼၼ် လူဝ်ႇလႆႈႁဵတ်းၼႆၼႆၼႆႉ ပဵၼ်တၢင်းသုၵ်ႉၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇယူႇၸမ် ၵူၼ်းဢၼ်မေႃပၼ်ႁႅင်းၸႂ် ၵူၼ်းဢၼ်မေႃလုမ်းလႃး လႄႈ ပၼ်ႁႅင်းၸႂ် မေႃၸွႆႈလိူဝ်ႁဝ်း ႁဝ်းၵေႃႈတေၸဵဝ်းႁၢႆၸဵဝ်းၶႅၼ်း။ ၼိုင်ႈ ပၢႆးၸႂ်ႁဝ်းၵေႃႈၵျေႃႇ၊ သွင် တၢင်းၵိၼ်ႁဝ်းၵေႃႈ မဵဝ်းလႂ်ႁဝ်းလူဝ်ႇၵိၼ်ၼႆၵေႃႈ မၼ်းႁႃမႃးပၼ်ႁဝ်း ႁဝ်းလႆႈၵိၼ် ၸေးၸေးၸုင်ႇၸုင်ႇ။ ယဝ်ႉၵေႃႈ မၢၵ်ႇမႆႉ ဢၼ်ပၼ်ၽွၼ်းလီလိူဝ်ပိူၼ်ႈ မိူၼ်ၼင်ႇ မၢၵ်ႇဢိုၼ်ႈ မၢၵ်ႇၽႃႈ မၢၵ်ႇၶၢမ် ၸိူဝ်းၼႆႉ ဢမ်ႇမၵ်ႉၵေႃႈ တိုၼ်းလူဝ်ႇၵိၼ်၊ မၼ်းပၼ်ၽွၼ်းလီၵူၼ်း ၵၢပ်ႈပၢၼ်တေႃႈလဵဝ်တႄႉတႄႉ။ ၵွပ်ႈဝႃႈ ၵၢပ်ႈပၢၼ်တေႃႈလဵဝ် ၵူၼ်းႁဝ်းမီးတၢင်းၵိၼ် ၼမ်ၼႅၼ်ႈ ၼမ်ၼႅၼ်ႈဢႃႇလႃႇလႄႈ ပေႃးၽႂ်မေႃၵိၼ် မိူၼ်ၼင်ႇလၢတ်ႈမႃးၼႆႉ ပဵၼ်ၵူၼ်းယူႇလီလႄႈ ဢႃႇယုယၢဝ်း သင်ပဵၼ်ယေႃးၵႃႇၵေႃႈ ႁၢႆလႆႈ။ ၶေႃႈထီႉၼိုင်ႈၼေႃႈ။ ၵမ်းၼႆႉ မႃးထိုင်ၶေႃႈထီႉသွင် ယူႇၵျေႃႇၵျေႃႇ။ သမ်ႉပေႃးဝႃႈ ႁဵတ်းၵၢၼ်ၵေႃႈ ဝႆႉၸႂ်ၵျေႃႇၵျေႃႇ၊ သမ်ႉပေႃးဝႃႈ မီးတီႈလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ။ ပေႃးဝႆႉၸႂ်ၵျေႃႇ ပေႃးၼႆၸိုင် ၼႃႈၵၢၼ်သင်ၵေႃႈယဝ်ႉ မၼ်းတေဢွင်ႇ၊ ႁဵတ်းၼႃႈၵၢၼ်သင်ၵေႃႈယဝ်ႉ မၼ်းတေလၢပ်ႈလီၼႆၶႃႈ။ ႁႂ်ႈဝႆႉၸႂ်ၵျေႃႇ၊ ၵူၼ်းဢၼ်မေႃဝႆႉၸႂ်ၵျေႃႇၼႆႉ လၢပ်ႈလီတႃႇသေႇ လၢပ်ႈလီၵူႈဝၼ်းယဝ်ႉ ယူႇတီႈမေႃဝႆႉၸႂ်။ ၵမ်းၼႆႉ ၶေႃႈထီႉသၢမ် ႁႂ်ႈယူႇၸွမ်းမိူဝ်ႈလဵဝ်ၼေႃႈ၊ ႁႂ်ႈယူႇၸွမ်းမိူဝ်ႈလဵဝ်။ မိူဝ်ႈလဵဝ်ၼႆႉၼေႃႈ ႁႂ်ႈမေႃယူႇၸွမ်း။ ၵူၼ်းဢၼ်မေႃယူႇၸွမ်းမိူဝ်ႈလဵဝ်ၼႆႉ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ်။ ပေႃးဝႃႈ မဵဝ်းလႂ် ဢၼ်ပႆႇပဵၼ်ၼႃႇ မဵဝ်းလႂ်လႄႈပႆႇပဵၼ် ႁဝ်းၵေႃႈ ယႃႇပေဝူၼ်ႉဝႆႉ ဢၼ်တၢင်းဝႃႈ တေပဵၼ်ၼၼ် မၼ်းတေပဵၼ်ၼႆၼႃႇ ယႃႇပေဝူၼ်ႉဝႆႉ။ ပေႃးႁဝ်းဝူၼ်ႉဝႆႉ မၼ်းတေပဵၼ်တၢင်းတုၵ်ႉၸႂ် သုၵ်ႉၸႂ်ႁဝ်းၵူၺ်း။ ဢၼ်တီႈပိူၼ်ႈဝႃႈ တေပဵၼ်ၼၼ် တေပဵၼ်ၼႆၼႆႉ မၼ်းမႃးဢမ်ႇပႆႇထိုင်ၼႆဝႃႈ ယႃႇပေဝူၼ်ႉတၢင်းၼႃႈ။ ယဝ်ႉၵေႃႈ ပႃႈလင်ဢၼ်ပူၼ်ႉၵႂႃႇ ဢဝ်ၶိုၼ်းဢမ်ႇလႆႈ၊ ပႃႈလင်ၸိူဝ်းဢၼ်ပူၼ်ႉၵႂႃႇ ဢမ်ႇဝႃႈလွင်ႈသင် မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေဢဝ်မႃးသႂ်ႇဝႆႉၼႂ်းၸႂ်။ ပေႃးဝႃႈၵဵပ်းမႃးသႂ်ႇၸႂ်ၼႆ ၼိုင်ႈ တေၼွၼ်းဢမ်ႇလပ်း၊ သွင် တေတိူဝ်ႉၶိူၵ်ႈပၢႆးယူႇလီၸဝ်ႈၵဝ်ႇ။ ၵွပ်ႈပိူဝ်ႈဝႃႈ ဢၼ်ပူၼ်ႉၵႂႃႇယဝ်ႉၼႆၵေႃႈ မၼ်းပဵၼ်ဢၵျွင်းဝၼ်းလင် လႄႈ ပဵၼ်လူၺ်ႈဝူတ်ႈၵၢမ်ႇမၼ်း။ ထိုင်မၼ်းလႆႈပဵၼ်ၸိူင်ႉႁိုဝ်ၵႂႃႇၼႆ ၵွပ်ႈမီးလွင်ႈတၢင်းမၼ်းႁေလႄႈ မၼ်းပဵၼ်ၵႂႃႇယဝ်ႉ၊ မၼ်းဢဝ်ၶိုၼ်းဢမ်ႇလႆႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈဢၼ်ပူၼ်ႉမႃးတၢင်းလင်ၼၼ်ႉ ႁႂ်ႈလိုမ်းပႅတ်ႈသေ ယႃႇပေဝူၼ်ႉၶိုၼ်းယဝ်ႉ။ ဢၼ်တၢင်းၼႃႈ မၼ်းမႃးဢမ်ႇပႆႇထိုင် မႃးဢမ်ႇပႆႇထိုင်ၵေႃႈ ယႃႇပေဝူၼ်ႉ ယႃႇပေဝူၼ်ႉၸွမ်းၼႆဝႃႈ။ ႁဝ်းလူဝ်ႇမေႃယူႇ ဢၼ်မိူဝ်ႈလဵဝ်ၼႆႉ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵျေႃႇၵျေႃႇ။ မိူဝ်ႈလဵဝ်ၼႆႉ မေႃဝႆႉၸႂ်ၵျေႃႇၵျေႃႇ ပေႃးၼႆၸိုင် ပဵၼ်ၵူၼ်းယူႇလီလႄႈမီးလၢပ်ႈၼႃႇ၊ ပဵၼ်ၵူၼ်းယူႇလီလႄႈမီးလၢပ်ႈတႃႇသေႇ။ ၵူၼ်းဢၼ်ဝႆႉၸႂ်သုၵ်ႉၼႆႉ ပဵၼ်ယေႃးၵႃႇငၢႆႈၼႆၶႃႈ။ ၵူၼ်းဢၼ်ဝႆႉၸႂ်ၵျေႃႇၼႆႉ လႃႈလီႈပဵၼ်ယေႃးၵႃႇ။ သမ်ႉပေႃးဝႃႈပဵၼ်ယေႃးၵႃႇၵေႃႈ ၶိုၼ်းႁၢႆၶိုၼ်းလႆႈ။ ၸႂ်ၸဝ်ႈၵဝ်ႇ တေလႆႈလၢတ်ႈ ၼႂ်းမၢၵ်ႇႁူဝ်ၸႂ်ၸဝ်ႈၵဝ်ႇၶိုၼ်း။ တူဝ်ၸဝ်ႈၵဝ်ႇ တေလႆႈၶိုၼ်းလၢတ်ႈ တူဝ်ၸဝ်ႈၵဝ်ႇၶိုၼ်းဝႃႈ မၼ်းတိုၼ်းႁၢႆ မၼ်းတိုၼ်းႁၢႆ မၼ်းတိုၼ်းႁၢႆ။ မိူဝ်ႈလႂ်ၵေႃႈယဝ်ႉ လၢတ်ႈၵႂၢမ်းၶဝ်ၼႆႉ တိၵ်းတိၵ်း မၼ်းၵေႃႈႁၢႆၶိုၼ်း မၼ်းၵေႃႈႁၢႆၶိုၼ်း။ မၢင်မဵဝ်းၵေႃႈ မၼ်းမႃးယွၼ်ႉတၢင်းၵိၼ်တၢင်းယမ်ႉ တၢင်းၵိၼ်မၢင်မဵဝ်း ပေႃးၵိၼ်ယဝ်ႉၼႆ ႁိုင်မႃးပဵၼ်ယေႃးၵႃႇ ႁဝ်းၵေႃႈၶိုၼ်းဝႃႈ မဵဝ်းၸိူင်ႉၼၼ်ၼၼ်ႉ ၵွပ်ႈပိူဝ်ႈၵိၼ်ၸိူင်ႉၼၼ်လႄႈပဵၼ် မိူဝ်းၼႃႈၼႆႉ တေဢမ်ႇၵိၼ်ထႅင်ႈဢႃႈ။ ငိူင်ႉဝႄႈတၢင်းၵိၼ် မေႃလိူၵ်ႈၵိၼ်တၢင်းၵိၼ် ဢၼ်တေပၼ်ၽွၼ်းလီတႃႇတူဝ်ၵဝ်ႇ ယဝ်ႉၵေႃႈ မေႃယူႇၸွမ်းမိူဝ်ႈလဵဝ်ၼႆႉ။ ၵမ်းၼႆႉ ၶေႃႈထီႉသီႇ ႁႂ်ႈယူႇၸွမ်းထမ်ႇမၸၢတ်ႈ ႁႂ်ႈယူႇၸွမ်းထမ်ႇမၸၢတ်ႈ။ ထမ်ႇမၸၢတ်ႈၼႆႉ မိူဝ်ႈလဵဝ်ၼႆႉ လႅတ်ႇမႆႈ မိူဝ်ႈလဵဝ်ၼႆႉ လႅတ်ႇမႆႈ ၵေႃႈယႃႇပေထႃႈဝႃႈ လႅတ်ႇမႆႈၼႃႇၼႆ ယႃႇပေဝႃႈၼႃႇ၊ လႅတ်ႇၶႅၼ်ႇၼႃႇၼႆ ယႃႇပေဝႃႈ၊ ယႃႇပေထႃႈလႅတ်ႇ ယႃႇပေၼႄးလႅတ်ႇ။ မိူဝ်ႈႁဝ်းယူႇၼႂ်းလႅတ်ႇမႆႈၼႆၵေႃႈ ႁဝ်းလၢတ်ႈတူဝ်ႁဝ်းဝႃႈ ၵမ်းမၼ်းတေဢူၼ်ႈၵူၺ်း။ မိူဝ်ႈလဵဝ်ၼႆႉ လႅတ်ႇၶႅင် ၽွင်းၵၢင်ဝၼ်းၶိုၼ်ႈ ပေႃးၵၢင်ဝၼ်းဝၢႆး လႅတ်ႇၵေႃႈတေဢူၼ်ႈၵေႃႉလဵဝ်ၵူၺ်း။ ႁဝ်းဝႃႈၸိူင်ႉၼႆ မိူဝ်ႈလႅတ်ႇၶႅင်ၵေႃႈ ယႃႇပေထႃႈလႅတ်ႇ ယႃႇပေၼႄးလႅတ်ႇ။ ႁဝ်းယူႇၵႂႃႇႁေဝႃႈ ၵမ်းပေႃးထိုင်ၶိင်ႇဢူၼ်ႈ မၼ်းၵေႃႈတေဢူၼ်ႈၵူၺ်း။ ၵေႃႈလႆႈ ပေႃးႁဝ်းယူႇမိူဝ်ႈၾူၼ်တူၵ်း ႁဝ်းၵႂႃႇၺႃးၾူၼ်တူၵ်းႁႅင်းၼႃႇ ၸွမ်းတီႈလႂ်ၵေႃႈယဝ်ႉ တီႈႁဝ်းမီးယူႇ တီႈၼႂ်းၾူၼ်ၼၼ်ႉ ႁဝ်းၵေႃႈယႃႇပေထႃႈၾူၼ် ယႃႇပေလႃႇၾူၼ်။ ႁဝ်းလၢတ်ႈတူဝ်ၵဝ်ႇဝႃႈ ၾူၼ်ၼႆႉ ၵမ်းမၼ်းၵေႃႈတေႁိူတ်ႇၵူၺ်း။ လၢတ်ႈၼႂ်းၸႂ်ႁဝ်းဝႃႈ ၵမ်းမၼ်းၵေႃႈတေႁိူတ်ႇၵူၺ်းၵူၺ်း၊ မၼ်းၵေႃႈမႃးၵူၺ်း မၼ်းၵေႃႈႁိူတ်ႇၵူၺ်းမၼ်းၵေႃႈ ၵမ်းၵေႃႈ ႁိုင်ၼၼ်ႉ ၾူၼ်ၵေႃႈတေႁိူတ်ႇၵႂႃႇႁင်းၵူၺ်းၼႃႇ၊ ၾူၼ်ၵေႃႈတေႁိူတ်ႇၵႂႃႇႁင်းၵူၺ်း။ ၵမ်းၼႆႉ ပေႃးႁဝ်းၵႂႃႇၺႃးတီႈလူမ်းႁႅင်းၼႃႇ လူမ်းၼႆႉ သမ်ႉပေႃးဢမ်ႇၸၢင်ႈမိုၼ်းႁူမိုၼ်းတႃၼႃႇ၊ လူမ်းႁႅင်းၼႃႇဢလႃး ႁဝ်းၵေႃႈယႃႇပေလႃႇလူမ်း။ လူမ်းၼႆႉ ႁဝ်းလၢတ်ႈတူဝ်ၵဝ်ႇဝႃႈ ၵမ်းမၼ်းၵေႃႈတေဢမ်ႇႁႅင်း၊ မိူဝ်ႈလဵဝ်ၼႆႉ မႅၼ်ႈၽွင်းမၼ်းႁႅင်း၊ ၵမ်းမၼ်းၵေႃႈတေပူၼ်ႉၵႂႃႇ၊ ၵမ်းမၼ်းၵေႃႈတေႁၢႆၵႂႃႇ။ ႁႂ်ႈမေႃယူႇၸွမ်းထမ်ႇမၸၢတ်ႈၼႃႇ၊ ယႃႇပေထႃႈ ယႃႇပေလႃႇ ယႃႇပေၼႄး။ ၵူၼ်းမၢင်ၵေႃႉၸမ်ႉ လႅတ်ႇမႆႈၼႃႇၵေႃႈလႃႇလႅတ်ႇ၊ ၾူၼ်ၵျၢမ်းၼႃႇၵေႃႈလႃႇၾူၼ်၊ လူမ်းႁႅင်းၼႃႇၵေႃႈလႃႇလူမ်း၊ ဢမ်ႇလီလႃးလႃးဝႃႈ။ ၵွပ်ႈပိူဝ်ႈထမ်ႇမၸၢတ်ႈၼႆႉ ႁဝ်းၼႆႉပဵၼ်တူဝ်ယူႇၼႂ်းထမ်ႇမၸၢတ်ႈ၊ ႁဝ်းၼႆႉပဵၼ်တူဝ်ယူႇၼႂ်းထမ်ႇမၸၢတ်ႈၵူၺ်းၼႃႇ။ ႁႂ်ႈမေႃယူႇၸွမ်းထမ်ႇမၸၢတ်ႈၼႃႇ။ ဢီႈသင်ပဵၼ်မႃး သိုဝ်ႈၼႃႈတၼ်းတႃၼႆၵေႃႈ ႁႂ်ႈလၢတ်ႈတူဝ်ၵဝ်ႇဝႃႈ တင်ႈသတိ တင်ႈသမႃႇထိလီလီ ပဵၼ်သင်ၵေႃႈ ဢမ်ႇပဵၼ်သေ ဝႃႈၸိူင်ႉၼႆၼႃႇ။ ဢီႈသင်တေပေႃႇမႃး သိုဝ်ႈၼႃႈတၼ်းတႃၼႆႉ ႁႂ်ႈၸဝ်ႈၵဝ်ႇ လၢတ်ႈတူဝ်ၵဝ်ႇဝႃႈ တင်ႈသတိ တင်ႈသမႃႇထိ ၸႂ်ယဵၼ်ဝႆႉၵွၼ်ႇ။ ဢီႈသင်ၵေႃႈ ဢမ်ႇပဵၼ်သေ ပဵၼ်သင်ၵေႃႈ ဢမ်ႇပဵၼ်သေၼႃႇ၊ ပဵၼ်သင်ၵေႃႈ ဢမ်ႇပဵၼ်သေ။ ပေႃးႁဝ်းၵႂႃႇႁူပ်ႉၺႃး ၵူၼ်းဢၼ်ၸႂ်လမ် သႂ်ႈၵမ်ႇ တေႃးသ ပုင်ႈ တေႃးသလိူတ်ႇၶိုၼ်ႈမႃးၼႆၵေႃႈ ႁဝ်းၵေႃႈဝႃႈ ၸႂ်ယဵၼ်ယဵၼ်ဝႆႉၵွၼ်ႇ၊ ဝႃႈၼႂ်းၸႂ်ႁဝ်းၼႃႇ ၸႂ်ယဵၼ်ယဵၼ်ဝႆႉၵွၼ်ႇ။ ၵမ်းၼိုင်ႈ မၼ်းတေၸႂ်လီၶိုၼ်းၵူၺ်း ဝႃႈၸိူင်ႉၼႆ။ မိူၼ်ၼင်ႇၵူၼ်းထဝ်ႈသွၼ်ဝႃႈ တိုင်းၼမ်ႉ တိုင်းၼမ်ႉၼႆႉ ပေႃးႁဝ်းၵႂႃႇတဝ်မၼ်းၼႆႉ ၼိုင်ႈတဝ်ၼိုင်ႈၶုၼ်ႇ ၼိုင်ႈတဝ်ၼိုင်ႈၶုၼ်ႇ၊ ပေႃးႁဝ်းၵႂႃႇတဝ်တိုင်းၼမ်ႉၼႆႉ ၼိုင်ႈတဝ်ၼိုင်ႈၶုၼ်ႇ။ ၵမ်းၼႆႉ ပေႃးႁဝ်းဢမ်ႇတဝ် ပေႃးႁဝ်းပွႆႇဝႆႉၼႃႇ ထႅင်ႈ 3 ဝၼ်း ထႅင်ႈ 4 ဝၼ်း ထႅင်ႈ 5 ဝၼ်း ႁဝ်းတေလႆႈႁၼ်တိုၼ်းၼမ်ႉၼႆႉသႂ် ၼမ်ႉသႂ် ႁဝ်းၵေႃႈႁၼ်ထိုင်ပိုၼ်ႉ ၼၼ်ႉၼႃႇ။ သၽႃႇဝၼႆႉပဵၼ်ၸိူင်ႉၼၼ်။ ပေႃးႁဝ်းၵႂႃႇယုင်ႈၵႂႃႇၵဝ်း ပေႃးၼႆ မၼ်းတေဢမ်ႇႁူႉၸၵ်းဝႃႈ ဢၼ်လီမၼ်း ႁဝ်းတေဢမ်ႇႁၼ်လႆႈ။ ပေႃးႁဝ်းပွႆႇပဵၼ်ထမ်ႇမၸၢတ်ႈဝႆႉ ပေႃးၼႆ ႁဝ်းတေလႆႈႁၼ် မိူၼ်ၼင်ႇႁဝ်းႁၼ်ၼမ်ႉသႂ်ၼၼ်ႉၼႃႇ။ ၼမ်ႉသႂ်ၼႆႉ ႁဝ်းတူၺ်းၵႂႃႇႁၼ်ထိုင်ပိုၼ်ႉမၼ်းၼႃႇ မိူၼ်ၸိူင်ႉၼၼ်ၶႃႈ။ ႁဝ်းယႃႇပေယႃႉ ယႃႇပေၵဝ်း ယႃႇပေတဝ်။ ပေႃးႁဝ်းယႃႉ ႁဝ်းၵဝ်း ႁဝ်းတဝ် ပေႃးၼႆ မၼ်းတေၶုၼ်ႇၼႃႇ မၼ်းတေၶုၼ်ႇ။ ၼိုင်ႈတဝ်ၼိုင်ႈၶုၼ်ႇ ၼိုင်ႈတဝ်ၼိုင်ႈၶုၼ်ႇ။ ႁဝ်းၵေႃႈ ဢမ်ႇလူဝ်ႇတဝ် ဢမ်ႇလူဝ်ႇယႃႉ ပွႆႇဝႆႉမၼ်း ထႅင်ႈ 3 ဝၼ်း ထႅင်ႈ 4 ဝၼ်း ထႅင်ႈ 5 ဝၼ်း။ ပေႃးၽႂ်ဢမ်ႇယႃႉဢမ်ႇၵဝ်း ပေႃးၼႆ ၼမ်ႉၼႆႉမၼ်းတေသႂ် ႁဝ်းၵေႃႈ တိုၼ်းၼမ်ႉဢၼ်ၼၼ်ႉ မၼ်းတေႁၼ်ထိုင်ပိုၼ်ႉမၼ်းၼႃႇ။ လွင်ႈသင်ၵေႃႈလီ ထမ်ႇမၸၢတ်ႈၼႆႉ ယႃႇပေယႃႉ ယႃႇပေၵဝ်း ယႃႇပေယုင်ႈ ယႃႇပေသုၵ်ႉ ပွႆႇပဵၼ်ထမ်ႇမၸၢတ်ႈဝႆႉ တေလႆႈႁၼ် ၸႅင်ႈၸႅင်ႈလႅင်းလႅင်းၶႃႈ။ ၶေႃႈထီႉႁႃႈ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ မီးသင်ၵေႃႈ တုၵ်ႉၸႂ်ယွၼ်ႉၼၼ်ႉၼႆဝႃႈ။ မီးသင်ၵေႃႈ တုၵ်ႉၸႂ်ယွၼ်ႉၼၼ်ႉ။ မိူၼ်ၼင်ႇဝႃႈ ၵူၼ်းဢၼ်ၵဵပ်းႁွမ်တွမ်ၸူႉၼႆႉ ၵူၼ်းဢၼ်ၵဵပ်းႁွမ်တွမ်ၸူႉၼႆႉ ၼိုင်ႈမီးၼမ် ၼိုင်ႈၸႂ်သုၵ်ႉၼမ်၊ ၼိုင်ႈမီးၼမ် ၼိုင်ႈၸႂ်ၸပ်းၼမ်၊ ၼိုင်ႈမီးၼမ် ၼိုင်ႈႁၵ်ႉၼမ် ၼႆဝႃႈၼႃႇ။ ၼိုင်ႈမီးၼမ် ၼိုင်ႈႁၵ်ႉၼမ်၊ ၼိုင်ႈမီးၼမ် ၼိုင်ႈၸႂ်သုၵ်ႉၼမ် ၼႆၶႃႈ။ မိူၼ်ၼင်ႇႁဝ်းၵဵပ်း လၢတ်ႈၼႄတူဝ်ယၢင်ႇဝႃႈ မိူၼ်ၼင်ႇလုင်းသြႃႇၼႆႉၼႃႇ၊ လုင်းသြႃႇၼႆႉ သိုဝ်ႉဝႆႉၽြႃးၼမ်ၼႃႇ၊ ၽြႃးဢၼ်လႂ်ၶႅမ်ႉၵေႃႈသိုဝ်ႉ၊ ၽြႃးဢၼ်လႂ်လီၵေႃႈသိုဝ်ႉ သိုဝ်ႉ။ ပေႃးသိုဝ်ႉၼမ်ၼႃႇၼႆ တူၺ်းလႄႈ တဵမ်ၵႂႃႇသဵင်ႈၼႆႉၼႃႇ၊ တဵမ်ၵႂႃႇသဵင်ႈၸိူင်ႉၼႆ။ ဢၼ်ၼႆႉပိူၼ်ႈဝႃႈ ၵွပ်ႈပိူဝ်ႈၸဝ်ႈၵဝ်ႇၸူႉၼမ်ၼႆဝႃႈ။ ပေႃးဝႃႈၸူႉၼမ်ၼႆၵေႃႈ ၸႂ်သုၵ်ႉသၵ်ႉၼမ် ၸႂ်ၸပ်းၼမ် တုၵ်ႉၶၸႂ်ၼမ်ၼႆဝႃႈ။ ပေႃးၵႂႃႇလႂ်ၵေႃႈ ၼွင်ႇတႃႉ၊ ပေႃးၵႂႃႇလႂ်ၵေႃႈ ၼွင်ႇတႃႉ၊ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇမီးၸူႉၼမ်ၼႃႇ။ ၸူႉဝႆႉ မဵဝ်းလႂ်လီၵေႃႈ ၸူႉဝႆႉ ၸူႉဝႆႉၼႃႇ။ ပေႃးဝႃႈ ႁဝ်းဢမ်ႇမီးၼမ်ၼႆ ပေႃးႁဝ်းမီးဢၼ်လဵဝ်ၵူၺ်းတႄႉ ႁဝ်းဢမ်ႇပေႃးလႆႈၼွင်ႇတႃႉၼႃႇ၊ ႁဝ်းဢမ်ႇပေႃးလႆႈၼွင်ႇတႃႉ။ ၵူၼ်းၼၼ်ႉ ဢၼ်ၶေႃႈၵႂၢမ်းဢၼ်ဝႃႈ မီးၸူႉၼမ်ၸႂ်သုၵ်ႉၼႆတႄႉ သင်ဝႃႈမီးၵႃး ပေႃးမီးၵႃးၼႆ ပေႃးမီးလမ်းလဵဝ်ၼႆၵေႃႈ ႁဝ်းၵေႃႈၵႆႉၸဵတ်ႉ ၵႆႉလၢင်ႉ ၵႆႉထူ ၵႆႉပတ်း ၵႆႉၽဵဝ်ႈ ၵႃးႁဝ်းၵေႃႈ တေမႂ်ႇတႃႇသေႇၵႃႈ။ ယဝ်ႉ ပေႃးမီးၵႃးသၢမ်ၵၼ်းပႃးၼႆ ၸႂ်ၸပ်းၸႂ်ပႅၼ်ႇၼၼ်ႉၼေႃႈ တႃႇသေႇၼႃႇ။ ပေႃးပၼ်ပိူၼ်ႈယိမ် သမ်ႉၵူဝ်ပိူၼ်ႈဢဝ်ၵႂႃႇပဵၼ်မဵဝ်းမဵဝ်းၼႃႇ။ ပေႃးဢမ်ႇပၼ်ယိမ် မၢင်ပွၵ်ႈသမ်ႉ ၵူၼ်းၸမ်ၸႂ် ပီႈၼွင်ႉသမ်ႉမႃးယိမ် သမ်ႉတိူဝ်ႉၸႂ် ၸႂ်သုၵ်ႉသၵ်ႉ။ ၸွတ်ႇဝႆႉၵေႃႈ လႆႈၵႂႃႇသတၢတ်ႉ လႆႈၵႂႃႇၸဵတ်ႉ လႆႈၵႂႃႇတူၺ်း လႆႈၵႂႃႇလုမ်းလႃးမၼ်းၼၼ်ႉတႃႇသေႇ။ ၼႆႉ ၸူႉသင်ၵေႃႈယဝ်ႉ ပေႃးမီးၸူႉၼမ်ၼႆ ၸႂ်သုၵ်ႉ။ ၸူႉၶူဝ်းၶွင်ၵေႃႈယဝ်ႉ ၸူႉၶူဝ်းလဵင်းၵေႃႈယဝ်ႉ ၸူႉၽြႃးၵေႃႈယဝ်ႉၼႃႇ။ ပေႃးလႂ်မဵဝ်းလႂ်ၸူႉဝႆႉၼမ်ၼႆ လႆႈတၢင်းၸႂ်သုၵ်ႉၼမ်ၼႆ။ ၵွပ်ႈပိူဝ်ႈၼၼ် ဢမ်ႇလီၸူႉၼမ်ၼႃႇ။ ပေႃးဝႃႈႁဝ်းမီးၶူဝ်းသွင်ႇၼႆၵေႃႈ ႁဝ်းမီးၶူဝ်းသွင်ႇဢၼ်လဵဝ် ႁဝ်းၵေႃႈႁွႆႈၶေႃးဝႆႉၸိူင်ႉၼႆၼႃႇ ႁွႆႈၶေႃးဝႆႉ ႁွႆႈၶေႃးဝႆႉဢၼ်လဵဝ်ၵူၺ်း။ ယဝ်ႉ ပေႃးမၼ်းမီးၼမ်ၼႃႇၼႆၵေႃႈ ပိူၼ်ႈဝႃႈၸူႉၶူဝ်းသွင်ႇၼမ်ၼႃႇဢလႃး ဝႃႈ မၼ်းပဵၼ်တၢင်းသုၵ်ႉၸႂ်ၼေႃႈ။ ဢၼ်ၼႆႉၶေႃႈၵႂၢမ်း ႁႃႈၶေႃႈ ဢၼ်လီႁူႉ ၵဵပ်း ဢဝ်မႃးတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈ ၶႃႈၵႂႃႇလူႇၵႂႃႇတၢၼ်း ၶႃႈၵႂႃႇတိင်ႇတိင်ႇ ၶႃႈဢမ်ႇလႆႈမႃးလၢႆဝၼ်းၼေႃႈ။ မိူဝ်ႈၼႆႉၵေႃႈ ၶိုၼ်းမႃးလၢတ်ႈ ဢၼ်ပေႃႈမႄႈပီႈၼွင်ႉထၢမ်ႁႃ ဢမ်ႇႁၼ်လၢႆဝၼ်းယဝ်ႉၼႃႇ။ ဢၼ်ၸိူဝ်းဢၼ်ပေႃႈမႄႈပီႈၼွင်ႉ တၢင်ႇၵုင်ႇသြႃႇမႃး တေတႄႇတဵၼ်းၵျူဝ်ႇတဵၼ်းလၢပ်ႈၼၼ်ႉၼႃႇ၊ တဵၼ်းၵျူဝ်ႇတဵၼ်းလၢပ်ႈ တဵၼ်းပႃႇရမီႇ 10 ပႃး တဵၼ်းပၸ်ႉၸေး 24 တဵၼ်းယတၼႃႇတီႇပမ်ႇ ဢၼ်တီႈတၢင်ႇငိုၼ်းမႃးယဝ်ႉၼႆႉ ပေႃးၵၢင်ၶမ်ႈ 7 မူင်းၼႃႇ တေတႄႇပၼ် ၵၢင်ၶမ်ႈ 7 မူင်း ယၢမ်း 7 မူင်း ၵၢင်ၶမ်ႈ တေတႄႇပၼ်။ မၢင်ၵေႃႉၵေႃႈဝႃႈ ဢမ်ႇႁၼ်လၢႆဝၼ်းယဝ်ႉ လၢႆႉသူတ်းၵေႃႈဢမ်ႇလႆႈ ဢမ်ႇႁၼ်ယဝ်ႉလႃႈ ၵႂႃႇလႂ်ဢႃႈ လၢႆႉသူတ်းယဝ်ႉႁႃႉ ၼႆဝႃႈ လၢႆႉသူတ်းယူႇၼႃႇ လၢႆႉသူတ်းယူႇ ၵူၺ်းၵႃႈ ဢမ်ႇတၼ်းၼႃႇၵႃႈ ဢမ်ႇတၼ်း။ ပေႃးတၼ်းၵေႃႈ မိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းတၼ်းၼႃႇ 12 မူင်းၼေႃႈ ၶၢဝ်းယၢမ်းၵူၼ်းႁဵတ်းၵၢၼ် လိုဝ်ႈႁိူဝ်ႉၵိၼ်ၶဝ်ႈၼေႃႈ လိုဝ်ႈႁိူဝ်ႉၵိၼ်ၶဝ်ႈ လုင်းသြႃႇၵေႃႈ ဢွၵ်ႇမႃးဢုပ်ႇ။ ၵမ်းၼႆႉ မီးပီႈၼွင်ႉထၢမ်ဝႃႈ မၢႆၸၢၵ်ႈလၢတ်ႈ တူၺ်းႁႃႉၼႆ တူၺ်းဢေႃႈ။ မၢႆၸၢၵ်ႈလၢတ်ႈ တူၺ်းပၼ်ၶႃႈ။ ပေႃးၽႂ်ၶႂ်ႈတူၺ်းမၢႆၸၢၵ်ႈလၢတ်ႈ ၵေႃႈထၢမ်ၶဝ်ႈမႃးလႃႈ။ မၢႆၸၢၵ်ႈလၢတ်ႈၶႃႈ ၸွင်ႇလီ၊ ပေႃးၸႂ်ႉၸွင်ႇမီးငိုၼ်း ၸွင်ႇလွတ်ႈၽေး ၵေႃႈတႅမ်ႈၶဝ်ႈမႃးလႆႈၶႃႈၼႃႈ။ မီးၵူၼ်းၵေႃႉတႅမ်ႈဝႃႈ ၵႂၢမ်းတႆးၼႆႉ ၸၢၵ်ႈလၢတ်ႈၼႆႉ မႅၼ်ႈယဝ်ႉႁႃႉၼႆၶႃႈ။ မႅၼ်ႈယဝ်ႉ။ လုင်းသြႃႇႁၼ်မၼ်းတႅမ်ႈလိၵ်ႈ မၼ်းဢမ်ႇႁူႉတီႈပွင်ႇမၼ်း ၵူၼ်းၵေႃႉၼၼ်ႉ ၵူၼ်းၵေႃႉၼၼ်ႉၼႃႇ ၵေႃႉလဵဝ်ၵူၺ်း တႅမ်ႈဝႃႈ ၽူၼ်း ၽူၼ်းၼႆႉ ၽႃႉ ႁႃႉထူဝ်းၵေႃႈမီး တိုတ်းသွင်ၵေႃႈသႂ်ႇ ၼႃႉၽႅတ်ႈၵေႃႈသႂ်ႇ။ ၵူၼ်းၵေႃႉၼႆႉ ပဵၼ်ၵူၼ်းဢမ်ႇလီၼႃႇ ပဵၼ်ၵူၼ်းယွၵ်း ပဵၼ်ၵူၼ်းယႃႉၸိူဝ်ႉၶိူဝ်း ၵူၼ်းၸိူဝ်းၼၼ်ႉၼႃႇ မၼ်းယႃႉ ပိူၼ်ႈတႅမ်ႈၽူင်းၼႆႉ ပိူၼ်ႈတႅမ်ႈ ၽႃႉတိုတ်းသွင် ၼႃႉၽႅတ်ႈ ၸမ်ႈၼႃႈၽူင်းၼႆႉ သွင် ယူႇယူႇ ႁႂ်ႈဢၢၼ်ႇငၢႆႈ ႁႂ်ႈဢၢၼ်ႇငၢႆႈ မၼ်းၸင်ႇၵွႆႈပဵၼ်တၢင်းၶိုၼ်ႈယႂ်ႇမႂ်ႇသုင်ၼႃႇ။ ပေႃးဝႃႈ ႁွႆႈၵေႃႈႁွႆႈ တိုတ်းၵေႃႈတိုတ်း တၢင်ႇၵေႃႈတၢင်ႇ ၼႃႉၽႅတ်ႈၵေႃႈမီးၼႆႉ မၼ်းႁဵတ်းႁႂ်ႈႁဝ်း သဵင်ႈၶၢဝ်းယၢမ်းမၼ်းႁေ ႁဵတ်းႁႂ်ႈလိၵ်ႈတႆးႁဝ်းယၢပ်ႇ။ ပေႃးႁိုင်မႃး ၵူၼ်းတၢင်ႇၶိူဝ်း ပိူၼ်ႈမႃးသွၼ်လိၵ်ႈတႆးႁဝ်း မၼ်းသွၼ်ယၢပ်ႇၼႃႇ။ ၵူၼ်းၸိူဝ်းၼႆႉ ပဵၼ်ၵူၼ်းယႃႉတႆး တႅမ်ႈလိၵ်ႈတႆး ဢမ်ႇတႅမ်ႈလီလီၼႃႇ။ ႁႃႉထူဝ်းၵေႃႈသႂ်ႇ တိုတ်းသွင်ၵေႃႈမီး ၼႃႉၽႅတ်ႈၵေႃႈမီး။ ဢင်းၵိတ်ႉၶဝ်မႃးဝႃႈတင်းတႆးဢႃႈ မိူဝ်ႈပၢၼ်ၸဝ်ႈၾႃႉၼႆႉ ပိူၼ်ႈမႃးသွၼ်လိၵ်ႈတႆးၼႆႉ လိၵ်ႈတႆးၼႆႉ မၼ်းဢွၵ်ႇသၢမ်သဵင်ၼႃႇ ၵႃ ၵႃႇ ၵႃႈ။ ဢင်းၵိတ်ႉၶဝ်သွၼ်ၵႂႃႇသွၼ်မႃးၼႆႉ သွၼ်ဢမ်ႇႁူႉတီႈပွင်ႇမၼ်းဝႃႈ။ လိၵ်ႈသူၼႆႉ ပဵၼ်လိၵ်ႈၶုၼ်ၽီၶုၼ်သိၵျႃး ႁဝ်းမႃးသွၼ်ဢမ်ႇလႆႈ ႁဝ်းမိူဝ်းၼႆဝႃႈ။ မိူဝ်ႈလဵဝ်ၼႆႉ လိၵ်ႈတႆးပၢၼ်မႂ်ႇ သဵင်တူဝ်တႅတ်ႈဢဝ် သမ်ႉမႃးယႃႉတႆး လိၵ်ႈတႆးထႅင်ႈ။ ယႃႇပေတႅမ်ႈၸိူင်ႉၼၼ်ၼႃႇ။ ပေႃႈမႄႈသူသွၼ်ၵေႃႈ ယႃႇပေမႃးႁဵတ်းၵႃႈၼႆႉၼႃႇ။ ႁဝ်းလူဝ်ႇႁဵတ်းႁႂ်ႈၸိူဝ်ႉတႆး ၸိူဝ်ႉၶိူဝ်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်။ ပိူၼ်ႈၵူၼ်းတၢင်ႇၶိူဝ်းမႃးသွၼ် ႁႂ်ႈသွၼ်ဢၢၼ်ႇလႆႈ တႅမ်ႈလႆႈ ႁဵတ်းၼႆၵႃႈ လိၵ်ႈတႆးႁဝ်း။ ယႃႇပေမႃးယႃႉလိၵ်ႈတႆးႁဝ်း။ ယဝ်ႉၵေႃႈ မၢၼ်ႈဢၼ်မၢၼ်ႈတႅမ်ႈတီႈလွႆလႅမ်ၼၼ်ႉၼႃႇ မၢၼ်ႈတႅမ်ႈလွႆလႅမ်ၼႆႉၼႃႇ မိူဝ်ႈႁေႃးတူၺ်းလႃႈ ပၢႆႉတီႈလွႆလႅမ် ဝႃႉသွႆးၵေႃႈသႂ်ႇ လူင်းၵီးတိၼ်ၵေႃႈမီး တၶျွင်းယိၼ်းၵေႃႈမီး ငႃႉၽႅတ်ႈၵေႃႈမီးဝႃႈ။ မၼ်းမီးၼႂ်းလိၵ်ႈမၢၼ်ႈမီးၼႆႉ ၼႂ်းလိၵ်ႈမၢၼ်ႈတိုၼ်းမီး မၢၼ်ႈၵေႃႈယႃႉ မၢၼ်ႈၵေႃႈမီးဢႃႈ။ လိၵ်ႈမၢၼ်ႈၼႆႉ ပေႃးလိူင်သွၼ်ယၢပ်ႇယူႇယဝ်ႉ သမ်ႉမႃးႁဵတ်းတႅမ်ႈၸိူင်ႉၼၼ်ၼႃႇ မၼ်းၽိတ်းဢိူဝ်ႈ မၢၼ်ႈၵေႃႈႁဵတ်းၽိတ်းဢႃႈ။ ပေႃးဝႃႈတႅမ်ႈလွႆလႅမ်ၼႆႉ မၼ်းလူဝ်ႇတၶျွင်းယိၼ်း လူင်းၵီးတိၼ် မၼ်းလူဝ်ႇ လႃႉ ဝႃႉသွႆး ယႅပ်ႉပႅတ်ႈတႅတ်ႈ လွႆလႅမ် လႃႉ ယႅပ်ႉပိၼ်း ၼႃႉတႃႉလႅၼ် လွႆလႅၼ် လႆႈယဝ်ႉ။ ၸိူင်ႉၼၼ်ၵေႃႈ ပေႃးႁႂ်ႈၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉတႅမ်ႈဢဝ်လူး တႅမ်ႈဝႃႈလွႆ လွႆၼႆႉ ႁွႆႈၵေႃႈႁွႆႈ တၢင်ႇၵေႃႈတၢင်ႇ တိုတ်းၵေႃႈတိုတ်း ငႃႉၽႅတ်ႈၵေႃႈမီး။ ပေႃးၶဝ်ႁဵတ်းဝႆႉလိၵ်ႈၸိူင်ႉၼၼ်ၵေႃႈ ဢဝ်မိူဝ်းဝႆႉမိူင်းမၢၼ်ႈၼႃႇ ယႃႇပေဢဝ်မႃးဝႆႉၼႂ်းၸိူဝ်ႉၸၢတ်ႈၼႃႇ။ မၼ်းယႃႉပိူၼ်ႈၼႃႇ လိၵ်ႈၸိူင်ႉၼၼ်ၼႃႇ ဢမ်ႇလီ။ ဢၼ်ယႃႉပိူၼ်ႈၼၼ်ႉ ဢမ်ႇလီ။ လူဝ်ႇႁဵတ်းႁႂ်ႈငၢႆႈ ပိူၼ်ႈၸၢင်ႈႁဵတ်းႁႂ်ႈယၢပ်ႇၼေႃႈ။ ၵူၼ်းၸိူဝ်းၼႆႉ တႅမ်ႈလိၵ်ႈဢမ်ႇလီ ယႃႉလိၵ်ႈယႃႉလၢႆးၼေႃႈ။ ႁဝ်းၼႆႉပဵၼ်ၵူၼ်းႁၼ်ၼေႃႈ ၵေႃႈၼႄၵမ်းလဵဝ် မၼ်းတေလႆႈမႄးၵမ်းလဵဝ်ၼႃႇ။ လိၵ်ႈၼႆႉ ပေႃးလူဝ်ႇတႅမ်ႈဢၼ်ငၢႆႈဢႃႈ။ လိၵ်ႈတႆးႁဝ်း မိူဝ်ႈၵူႈပွၵ်ႈ မၼ်းပဵၼ်လိၵ်ႈတႆးသၢမ်သဵင်ဝႃႈ ၶိင်းႁဵင်ၼႃႈလႅင် မီးၶိင် ၶိင်ႁႅင်ႈ ၶိင်ႁႅင်ႈ မီးၼိူဝ်ၶိင်ၶိင်ႁႅင်ႈ မၼ်းပဵၼ်တူဝ်လဵဝ်ၵၼ်မူတ်းဢႃႈ။ ၵႂႃႇတႅမ်ႈႁႂ်ႈပၼ်ပိူၼ်ႈႁေႃး ပိူၼ်ႈႁေႃးဢမ်ႇဢွၵ်ႇဢႃႈ ၵမ်းၼႆႉ ၼႃႈ။ ၸဝ်ႈဝႃႈ ပေႃးမႃးလိၵ်ႈတႆးမႂ်ႇၼႃႈ မိူဝ်ႈလဵဝ်ၼႆႉ လိၵ်ႈတႆးမႂ်ႇၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႃႇယဝ်ႉ။ ႁဝ်းယႃႇပေတႅမ်ႈၸိူဝ်ႉလႂ်ၸိူဝ်ႉလႂ် ၼႃႈ၊ ယႃႇပေတႅမ်ႈၸိူဝ်ႉလႂ်ၸိူဝ်ႉလႂ်။ ႁဝ်းပဵၼ်တႆး ႁႂ်ႈၵူၼ်းတၢင်ႇၶိူဝ်းမႃးသွၼ်လႆႈငၢႆႈငၢႆႈ လိၵ်ႈႁဝ်း။ ႁဝ်းယႃႇပေယႃႉလိၵ်ႈတႆး၊ ႁဝ်းလူဝ်ႇၵႂႃႇၸွမ်းမၼ်းမၼ်း ဢၼ်လိၵ်ႈတႆးမႁႃႇတူဝ်ႁဵတ်းဝႆႉၼၼ်ႉ ၵႂႃႇၸွမ်းမၼ်းမၼ်း မႅၼ်ႈမႅၼ်ႈၵေႃႈ ၶႅမ်ႉၼႃႇယဝ်ႉ ၼႃႈ။ ယႃႇပေသႂ်ႇထႅင်ႈ ၽၵ်းမီႇၽၵ်းၵိင်း ယႃႇပေသႂ်ႇလႃးလႃး။ ပေႃးသႂ်ႇၼႆ ၵူၼ်းတၢင်ႇၶိူဝ်းၶဝ်မႃးႁဵၼ်းၼႆ ယၢပ်ႇဢိူဝ်ႈ။ ပေႃးမိူဝ်းၼႃႈမႃး ၵူၼ်းၶိူဝ်းဢၼ်ႁဵတ်းႁႂ်ႈလိၵ်ႈၼမ်ၼႆႉ မိူင်းဢၼ်တီႈၶႃႈမႃးယူႇၼႆႉၵေႃႈ မိူင်းၼႆႉၵေႃႈ ၶဝ်မီးပၼ်ႁႃၼႃႈ လိၵ်ႈၶဝ်ၼႃႈ။ ပေႃးၶဝ်တေတႅမ်ႈၸိုဝ်ႈၵူၼ်းၼႆႉၼႃႈ ၶဝ်ထၢမ်ၵၼ်ၼေႃႈ ၸိုဝ်ႈမၼ်းၼႆႉ သၵူတ်းၸိူင်ႉႁိုဝ်ၼႆ ၵမ်းလဵဝ် ၶဝ်ဢမ်ႇတႅမ်ႈၸိုဝ်ႈၵၼ်လႆႈၶႃႈ တေႃႈလဵဝ်ၼႆႉၼႃႈ။ ၸၢႆးၵၢၼ်း ၼႃႈ ၸၢႆးၵၢၼ်း ၵၢၼ်းၼႆႉၼႃႈ မၼ်းပဵၼ် သီႇႁႃႈတူဝ်ၼႃႇ ဢဝ်ဝႃႈၵၢၼ်းၼႃႇ။ ဢၼ်ႁဵတ်းၸိူင်ႉၼႆၼႆႉ ႁဵတ်းၸိူင်ႉၼႆၼႆႉ ဝၢႆးမႃးၼႆႉ ဢမ်ႇၸႂ်ႈဝႃႈ ပိူၼ်ႈတၢင်ႇၶိူဝ်းတႄႉ ယၢပ်ႇ ဢမ်ႇၸႂ်ႈ တူဝ်ၸဝ်ႈၵဝ်ႇၵေႃႈယၢပ်ႇ။ ၵူၼ်းဢၼ်တႅမ်ႈလိၵ်ႈတႆးၵေႃႈ ယႃႇပေ ႁႃႉထူဝ်းၵေႃႈသႂ်ႇ ႁွႆႈၵေႃႈႁွႆႈ တိုတ်းသွင်ၵေႃႈမီး ၼႃႈၽႅတ်ႈၵေႃႈသႂ်ႇ ဢမ်ႇလူဝ်ႇႁဵတ်းၸိူင်ႉၼၼ် ဢမ်ႇလူဝ်ႇႁဵတ်း။ ႁဝ်းလူဝ်ႇဝူၼ်ႉဝႃႈ လိၵ်ႈတႆးႁဝ်းၼႆႉ ႁဝ်းလူဝ်ႇႁဵတ်းႁႂ်ႈဢၢၼ်ႇငၢႆႈ ႁႂ်ႈတႅမ်ႈငၢႆႈ။ ပေႃးႁဝ်းပီႈၼွင်ႉတႆးၵေႃႈ ပေႃးလႆႈမီးႁူင်းႁဵၼ်း တႄႉတႄႉဝႃႈဝႃႈ ပေႃးလႆႈၶၢဝ်းယၢမ်းသွၼ်မၼ်းၼမ် ၼင်ႇႁိုဝ် မၼ်းတေမေႃငၢႆႈဢၢၼ်ႇငၢႆႈၼၼ်ႉ ၶႅမ်ႉၼႃႇယဝ်ႉ။ ပိူၼ်ႈႁွင်ႉလိၵ်ႈၶုၼ်သိၵျႃးၵႂႃႇၼေႃႈ လိၵ်ႈတႆးတူဝ်လဵဝ်ၼႆႉ လိၵ်ႈတႆးမႂ်ႇၼႆႉၼႃႇ 19 တူဝ်ၼႆႉ ပေႃးဝႃႈ ပေႃးဝႆႉၸႂ်ႁဵၼ်းၼႆႉ 15 ဝၼ်းၼႆႉ မေႃမူတ်းဢႃႈ မေႃတႅမ်ႈ မေႃဢၢၼ်ႇဢႃႈ 15 ဝၼ်းၼႆႉ ပေႃးဝႃႈမေႃငၢႆႈ ပေႃးၵႂႃႇၸွမ်းသဵင်တႅတ်ႈလီၼႃႇ လိၵ်ႈတႆးၼႆႉ ၵ ၶျႃႉၵႃ ၵ ဢႃၵႃ ၵ ဢႃယၵ်းၵႃႇ ၵ ဢႃယၵ်းၸမ်ႈၵႃႈ ၵ ဢႃၸမ်ႈၼႃႈၵႃး ၵ ဢႃၸမ်ႈတႂ်ႈၵႃႉ ၵႃ ၵႃႇ ၵႃႈ ၵႃး ၵႃႉ ၼႆၵူၺ်း။ ပေႃးယဝ်ႉ ပေႃးဝႃႈတႅမ်ႈၽူင်းၼႆၵေႃႈ ၽ တိုတ်းသွင် င ၽႅတ်း ၸမ်ႈၼႃႈ ၽူင်းၼႆၵေႃႈလႆႈ၊ ဢဝ်င ၽႅတ်းၼႆၵေႃႈလႆႈ။ မၼ်းဢွၵ်ႇသဵင်ၽူင်းဝႆႉ။ မၢၼ်ႈၶဝ် ၽ ဢုတ်ႉထုၵ်ႉ တၶျွင်းယဵၼ် ၼ တတ်ႉ ဝၸၼရုင်ႇ ၽူင်း ၽူင်း ပိူၼ်ႈႁဵတ်းႁႂ်ႈဢၢၼ်ႇငၢႆႈ။ ပိူၼ်ႈၵေႃႈဢမ်ႇၵႂႃႇဢဝ် ၽ ဢုတ်ႉထုၵ်ႉ ႁ ထူဝ်း ၼ ၶျွင်းယဵၼ် ၼႃႇ ၼ တတ်ႉ ဝၸၼရုင်ႇ ပိူၼ်ႈၵေႃႈဢမ်ႇတႅမ်ႈ။ ဢႃးလူဝ်း ႁၼ်ယဝ်ႉၵေႃႈ လူမ်းၶိုၼ်ႈၵမ်းလဵဝ်။ ၵူၼ်းၵေႃႉတႅမ်ႈလိၵ်ႈတႆး ယႃႉတႆးၼႆႉ တႅမ်ႈႁႂ်ႈယၢင်ႇသုၵ်ႉသုၵ်ႉသၵ်ႉသၵ်ႉၼႃႇ။ ႁႂ်ႈမေႃၵေႃႈမေႃၵူၺ်း ၵဵပ်းဝႆႉၼႂ်းၵေႃႉႁူဝ်ၸဝ်ႈၵဝ်ႇဢႃႈ။ မၼ်းတေပႃးပိူၼ်ႈယုင်ႈ ယႃႇပေမႃးယုင်ႈ ႁဵတ်းႁႂ်ႈၸိူဝ်ႉၶိူဝ်းယုင်ႈၼႃႇ။ တႅမ်ႈၶႅမ်ႉၶႅမ်ႉ တႅမ်ႈလီလီ ယႃႇပေသိူမ်ထႅင်ႈတိၵ်းတိၵ်းဢႃႈ။ ပိူၼ်ႈဝႃႈႁင် ၵူၼ်းထၢၵ်ႇမႆႉၼႆႉ မေႃဢမ်ႇသဵင်ႈမႆႉသဵင်ႈ မေႃဢမ်ႇသဵင်ႈမႆႉသဵင်ႈ။ ၵူၼ်းႁဵတ်းၽြႃး ထၢၵ်ႇမႆႉ ထၢၵ်ႇဢႃႈ ထၢၵ်ႇမႃး မႆႉသဵင်ႈပႅတ်ႈဢႃႈ ပဵၼ်ၽြႃးလႄႈ။ ပေႃးဢဝ်ၸႂ်ဝႃႈၼႆ လိၵ်ႈၼႆႉ ၶႂ်ႈသႂ်ႇတိၵ်းတိၵ်း ၶႂ်ႈယႃႉတိၵ်းတိၵ်း မၼ်းလူဝ်ႇယႃႉ။ မီးဝႆႉတူဝ်လဵဝ်ၼႆႉ ၶႅမ်ႉၼႃႇယဝ်ႉ ၼႃႇ ၶႅမ်ႉၼႃႇယဝ်ႉ။ ၼႃႇ ဢၼ်ၶႂ်ႈလၢတ်ႈၵေႃႈ လႆႈလၢတ်ႈယဝ်ႉဢႃႈ။ ၵမ်းၼႆႉ ၶေႃႈမၢႆၸၵ်းလၢတ်ႈၵွၼ်ႇ။ 062-389-5143 ဢၼ်ၼႆႉ ၶႅမ်ႉဢဝ်ၶႃႈ လီၶႃႈ။ 063-336-5194 ဢၼ်ၼႆႉၵေႃႈ ၶႅမ်ႉၶႃႈ။ မႃးထႅင်ႈ 092-535-68789 ဢဝ်ၼႆႉ ၶႅမ်ႉၸႃႉၼႆႉ ၶႅမ်ႉၸႃႉ လၢတ်ႈၼႄထိၵ်ႈပေႇႁေၵႃႈ ပေႃးဝႃႈမီးၽႂ်ထၢမ် 92 ၼႃႇ 9229 ၼႆႉ ပေႃးၵူၼ်းၸၢႆးၸႂ်ႉၼႆႉ တေၸႂ်ဢွၼ်ႇဢိတ်းၼိုင်ႈ ၸႂ်ဢူၼ်ႈဢိတ်းၼိုင်ႈ။ ၵူၺ်းၵႃႈ ပေႃးၵူၼ်းယိင်းၸႂ်ႉတႄႉ ၶႅမ်ႉထူၼ်ႈဢႃႉ ၼႃႇ။ ၵမ်းၼႆႉသမ်ႉ 2552 ပိူၼ်ႈဝႃႈ ၵူၼ်းယိင်းႁၵ်ႉ ၼႃႇ ၵူၼ်းယိင်းႁၵ်ႉ။ 5335 မီးဢမ်းၼၢတ်ႈ မီးပႃႇရမီႇ ၼႃႇ လၢတ်ႈသင်ၵေႃႈ ပိူၼ်ႈထွမ်ႇၵႂၢမ်းၵူႈမဵဝ်း ပဵၼ်ၵူၼ်းထၢတ်ႈၸႂ်ၵႅၼ်ႇၶႅင် တၢင်းလၢတ်ႈၸႅင်ႈလႅင်းလီ တၢင်းႁဵတ်းၵေႃႈၶႅမ်ႉ တၢင်းလၢတ်ႈၵေႃႈၶႅမ်ႉ ထၢတ်ႈၸႂ်ၵေႃႈၵႅၼ်ႇၶႅင် ၼႃႇ။ 5335 ၼႆႉၼႃႇ။ 5665 ပဵၼ်ၵူၼ်းလႅတ်း မေႃႁႃငိုၼ်း ႁႃငိုၼ်းလႅတ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇၶႃႈ။ 6886 ၼႆႉ 68 ၼႆႉ ပဵၼ်ၵူၼ်းတီႈ ၵႄႇၼႃႇ 68 ၼႆႉၼႃႇ ၵွပ်ႉပီႇသင်ၵေႃႈ မိူၼ်ၼၼ်ၶႃႈ။ ၶႃႈတေလၢတ်ႈၼႄသူၸဝ်ႈ မိူင်းၶႄႇၼႆႉၼႃႇ မိူင်းၶႄႇၼႆႉ ပေႃးၶဝ်ၵေႃႈသိုဝ်ႉသိူဝ်ႈမႃးၽိုၼ်ၼိုင်ႈၼေႃႈ ၶဝ်ၵေႃႈသိုဝ်ႉမႃးၽိုၼ်ၼႆႉ ၶဝ်တေၶိုၼ်းမႃးယႃႉသိူဝ်ႈၽိုၼ်ၼၼ်ႉၼႃႇ။ ပေႃးယႃႉလႄႈၼႆ ၶဝ်ၶိုၼ်းႁဵတ်း မိူၼ်သိူဝ်ႈၽိုၼ်ၼၼ်ႉလီလီၼႃႇ။ ပေႃးဝႃႈသိူဝ်ႈၽိုၼ်ၼၼ်ႉၼႆ ပေႃးၵႂႃႇသိုဝ်ႉမိူင်းၼွၵ်ႈၼႆ ၵႃႈၼႃႇ ၵႃႈၼႃႇ။ ၵႃႈၼႆႉ ပေႃးၶဝ်မႃးယႃႉႁေ ၵေႃႈၶိုၼ်းႁဵတ်းပဵၼ်သိူဝ်ႈ ဢၼ်ၽႅၼ်ႇၶဝ်ဢွၵ်ႇမႃးၼႂ်းမိူင်းၶႄႇၼႆႉ ပေႃးၼႃႇ။ ၵမ်းၼႆႉ ၶဝ်သမ်ႉႁဵတ်း မိူၼ်လီလီ မိူၼ်ၵူႈတီႈ မိူၼ်ၵူႈမဵဝ်း မိူၼ်တင်းပႅပ်ႇဢႃႉ။ ဢၼ်ၼႆႉ ပိူၼ်ႈဝႃႈ ၵွပ်ႉပီႇမိူၼ် ႁဵတ်းၼၼ်ႁေ ဢဝ်မႃးၶၢႆဢႃႉ။ ႁဝ်းၵေႃႈလႆႈသိုဝ်ႉ မိူဝ်ႈလဵဝ်ၼႆႉ ဢၼ်ၶူဝ်းတင်းၸုမ်ႇၼႆႉၼႃႇ တင်းၵူၼ်တင်းသိူဝ်ႈၼႆႉ တင်းသိူဝ်ႈတင်းၵူၼ်ၼႆႉ ၸွႆႉႁႃၶၼ်ၵႄႈၵၼ်ၼႆႉ ၸွႆႉႁႃၶၼ်ၼႆႉၵေႃႈ 150 ဝၢတ်ႇဢႃႉ ၸုမ်ႇၼႃႇ ၵူၼ်ၵေႃႈပႃး သိူဝ်ႈၵေႃႈပႃး ၸွႆႉႁႃၶၼ်ၼႆႉ လႆႈၼုင်ႈဢေႃႈၶႃႈ။ ၶဝ်ႁဵတ်းမႃးၼႆႉ မိူင်းၶႄႇၼႆႉ ၶဝ်ႁဵတ်း ၶဝ်ၵေႃႈ ဢဝ်ၶူဝ်းတႄႉၶူဝ်း ပေႃးၶဝ်မႃးသိုဝ်ႉမိူင်းထႆးၼႆႉ ပေႃးသိုဝ်ႉမိူဝ်းၸုမ်ႇၼႆႉၵေႃႈ ၸုမ်ႇ ၶဝ်ၶိုၼ်းမိူဝ်းယႃႉႁေၵေႃႈ ႁဵတ်းဢွၵ်ႇမႃးၼႆႉ မိူၼ်လီလီ ၵူၺ်းၵႃႈ ၵႃႈၶၼ်ပိူင်ႈၵၼ်ၼႃႇ ၵႃႈၶၼ်ပိူင်ႈၵၼ်ၼႃႇ။ ပေႃးသိုဝ်ႉတီႈမိူင်းထႆးၼႆႉ ပေႃးၸုမ်ႇၼႆႉ ၵေႃႈၵႃႈ ၼေႃႈ ယူႇတီႈၽၢင်ထႅင်ႈၵမ်းဢႃႉ။ ၵေႃႈပေႃးပွင်လုၵ်ႉမိူင်းၶႄႇမႃးၼႆ ပေႃးၼႃႇ ႁဝ်းသမ်ႉၼုင်ႈလႆႈၼၼ်ႉၼႃႇ။ ၵူၼ်းၼႆႉသမ်ႉဝႃႈ ပေႃးၼႆၵေႃႈ သၢၵ်ႈသႃႇသိုဝ်ႉဢၼ်ပေႃးၼႆၼႃႇ။ တႄႇဝႃႈ ၶႄႇၼႆႉ ၵၢၼ်မၢၵ်ႈမီးၶဝ်ၶိုၼ်ႈဝႆးၼႃႇ ၵွပ်ႈပိူဝ်ႈၶဝ်မီး ပၢႆးဝူၼ်ႉၶဝ်ၼႆႉလႅတ်းၼႃႇ ဢွၵ်းဢေႃၶဝ်ၼႆႉလႅတ်းၼႃႇ ၵွပ်ႉပီႇ မိူၼ်ဢဝ်လီလီၼၼ်ႉၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ မေႃယိူင်ႈၼႃႇ မေႃယိူင်ႈ ယိူင်ႈသင်ၵေႃႈ မိူၼ်ၼၼ်ႉၼၼ်ႉၼႃႇ။ ဢၼ်ၼႆႉ 68 ၼႆႉ ၵူၼ်းဢၼ်မီးတူဝ်ၼပ်ႉ 68 86 ၼႆႉ ယိူင်ႈသင်ၵေႃႈ မိူၼ်ၼၼ်ႉၼႃႇ။ ၶႂ်ႈယိူင်ႈသင်ၵေႃႈယိူင်ႈဢႃႉ။ ၵမ်းၼႆႉ ပေႃးၵႂႃႇသိုဝ်ႉၵွင်ႈ ႁဝ်းၵႂႃႇသိုဝ်ႉၵွင်ႈမႃးလဝ်ႈၼႃႇ ၵွင်ႈၼႆႉ ၵွင်ႈၸၢၵ်ႈ ၵွင်ႈမၢၵ်ႇၼႆႉၼႃႇ ၵွင်ႈမၢၵ်ႇတွင်းၼႆႉ ပေႃးမႃးယႃႉ ႁဝ်းၵေႃႈ ၶိုၼ်းႁဵတ်းႁႂ်ႈမိူၼ်ၼၼ်ၼႆ ႁဵတ်းလႆႈ။ ၵွပ်ႈပိူဝ်ႈဝႃႈမီး 68 ၵူၼ်းဢၼ်မီးတူဝ်ၼပ်ႉ 68 ၼႆႉ ယိူင်ႈသင်ၵေႃႈမိူၼ်ၼၼ်ႉၵၼ်။ ပေႃးႁဝ်းၵႂႃႇသိုဝ်ႉၵႃးမႃးၵၼ် ႁဝ်းၵေႃႈသိုဝ်ႉၵႃးမႃး မႃးယႃႉပဵၼ်မူတ်းဢႃႉ ၵႃးတင်းၵၼ်ၼႆႉ ယႃႉမူတ်းယဝ်ႉၵေႃႈ ႁဝ်းၶိုၼ်းယိူင်ႈဢဝ် ပဵၼ်မဵဝ်း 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 ပဵၼ်မဵဝ်း။ ပေႃးႁဝ်းယိူင်ႈလႆႈၵူႈမဵဝ်းၼႆ ႁဝ်းၶိုၼ်းမႃး ၶိုၼ်းမႃးႁၢင်ႈၶိူင်ႈၶိုၼ်းၼႃႇ ၶိုၼ်းမႃးႁၢင်ႈၶိူင်ႈၶိုၼ်း ၶိုၼ်းပဵၼ် ၶိုၼ်းၵႃးထႅင်ႈလမ်း။ ၵႃးဢၼ်ႁဝ်းသိုဝ်ႉမႃးၼၼ်ႉၼႆႉ ႁဝ်းသိုဝ်ႉမႃးလမ်းလဵဝ် ႁဝ်းမႃးယႃႉမူတ်းဢႃႉ ယႃႉပႅတ်ႈ ယႃႉႁႂ်ႈလႅဝ်မူတ်း ပေႃးဝႃႈႁဝ်းလူဝ်ႇယိူင်ႈ ႁႂ်ႈမိူၼ်ၼၼ်ႉၼႃႇ 68 ပေႃးၶႂ်ႈႁူႉတီႈပွင်ႇ တူဝ်ၼပ်ႉ 68 86 ၼႆႉ ယိူင်ႈမိူၼ်ၼႃႇ ၶႂ်ႈယိူင်ႈသင်ၵေႃႈယိူင်ႈဢႃႉ ယိူင်ႈမိူၼ်ၼေႃႈ ၵူႈမဵဝ်းဢႃႉ ယိူင်ႈလႆႈဢႃႉ ပိူၼ်ႈဝႃႈ ၵွပ်ႉပီႇမိူၼ်ၼႃႇ။ ၵူၼ်းမီးတူဝ်ၼပ်ႉ 68 ၼႆႉ ယိူင်ႈသင်မိူၼ်ၼၼ်ႉၵႃႈ ၼႃႇ ယိူင်ႈသင်မိူၼ်ၼၼ်ႉ။ တႄႇဝႃႈ မိူင်းၶႄႇၼႆႉ ၶဝ်ႁဵတ်းတၢင်းၶၢႆဢွၵ်ႇမႃးၼႆႉ ၵႃႈၶၼ်ပေႃး ၼႃႇ ၵႃႈၶၼ်ပေႃး ပေႃးၵႃႈၶၼ်ပေႃး မၼ်းၵေႃႈ ၵႂႃႇလႆႈၵူႈမိူင်းၶႃႈ။ ၼႃႇ လုၵ်ႉဢဝ်တီႈမိူင်းၶႄႇ သူင်ႇၵႂႃႇၶၢႆၼႂ်း ႁွတ်ႈမိူဝ်းမိူင်းၵလႃးပုၼ်ႉၼႃႇ။ ၵၢၼ်ၵႃႉၵၢၼ်ၶၢႆမိူင်းၶႄႇၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ။ ၵွပ်ႈပိူဝ်ႈဝႃႈၶဝ် မိူင်းၶႄႇၼႆႉ ၵူၼ်းၶဝ်ၵေႃႈၼမ်ၼႃႇ ၵူၼ်းၼမ်ၵေႃႈ ပိင်ႇၺႃႇၼမ်ၼၼ်ႉၵႃႈၼေႃႈ။ ပိင်ႇၺႃႇၼမ် ၵူၼ်းၵတ်ႉၼမ် ၵူၼ်းလႅတ်းၼမ် ၵူၼ်းမီးပိင်ႇၺႃႇၼမ် ႁဵတ်းဢွၵ်ႇမႃး ပေႃးပွင်ႇလႆႈၼႃႇ။ ၶၢမ်ႇလႆႈ ပိူၼ်ႈဝႃႈၼႃႇ ၶၢမ်ႇၵေႃႈယဝ်ႉ ၶၢမ်ႇၵေႃႈယဝ်ႉ ဝူင်းပေႃးၵေႃႈ ပိူၼ်ႈသိုဝ်ႉပေႃးၼၼ်ႉၵႃႈၼႃႇ။ ၼၼ်ႉၼႃႇ 68 68 ၼႆႉ ယိူင်ႈသင်ၵေႃႈ မိူၼ်ၼၼ်ၵႃႈ။ ၵႃႈၼႂ်း 87 78 ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ်ၸႂ်ယၢဝ်းၼႃႇ။ 68 78 87 ၼႆႉ ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ်ၸႂ်ယၢဝ်း ဝူၼ်ႉၵႂၢင်ႈႁၼ်ၵႆ မိူၼ်ၼင်ႇၼမ်ႉပၢင်ႇလၢႆႇ။ ပေႃးမီးငိုၼ်းၵႂႃႇလႄႇၼမ်ႉပၢင်ႇလၢႆႇတႄႉလႄႈ ပီႈၼွင်ႉတႆးႁဝ်း ဢလူဝ်း ပေႃးလူင်းၵႂႃႇၼႂ်းၼမ်ႉပၢင်ႇလၢႆႇၼႆႉ ဢၼ်ပိူၼ်ႈဝႃႈ ဢမ်ႇႁၼ်ၽင်ႇ ဢၼ်ဝႃႈ ၸႂ်ႈတႄႉ ဢမ်ႇႁၼ်ၶႃႈ။ ပေႃးၵႂႃႇႁၼ်ၼမ်ႉပၢင်ႇလၢႆႇၼႆႉၵေႃႈ လူင်းၵႂႃႇၼႂ်းၼမ်ႉၵမ်းလဵဝ် မၼ်းၵႂႃႇတီႈဢမ်ႇလိုၵ်ႉၼၼ်ႉၵေႃႈ ၵႂႃႇတီႈပဵင်းဢႅဝ်ၼႆႉၵေႃႈ ပဵင်းဢူၵ်း ပဵင်းဢႅဝ် ပဵင်းႁူဝ်ၶဝ်ႇ ႁႂ်ႈၶိုၼ်းဢွၵ်ႇမႃးၶိုၼ်းၵေႃႈ မၼ်းၸင်ႇဝႃႈၵႂႃႇလိုၵ်ႉလိုၵ်ႉၵေႃႈ ၼႃႇ ၵႂႃႇဢၢပ်ႇၼမ်ႉပၢင်ႇလၢႆႇ ၵႂႃႇလႄႇတီႈဢၼ်ဢမ်ႇလိုၵ်ႉၼၼ်ႉၼႃႇ။ လူင်းၵႂႃႇပဵင်း မၼ်းဢမ်ႇၶႂ်ႈၶဝ်ႈလိုၵ်ႉၵေႃႈ ပဵင်းႁူဝ်ၶဝ်ႇၵေႃႈမီး ၼႃႇ ပဵင်းႁူဝ်ၶဝ်ႇ ႁၢင်ၶႃ ၵၢင်ၶႃၵေႃႈ ၶိုၼ်းဢွၵ်ႇမႃးၶိုၼ်းၵေႃႈလႆႈ။ မၼ်းတေလႆႈၵႂႃႇၸိမ်းတူၺ်း ၼမ်ႉပၢင်ႇလၢႆႇၼႆႉ ပဵၼ်ႁိုဝ်ၼႆ ၵႂႃႇႁၼ်ၵပ်းတူဝ် ၼႃႇ ပေႃးၽႂ်မီးငိုၼ်းၵေႃႈ ၵႂႃႇလႄႇတူၺ်းလႄႈ ၶဝ်ၼႆႉပဵၼ်ၵႂႃႇလႄႇဢႃႈ။ တေလႆႈဢဝ်ၼမ်ႉပၢင်ႇလၢႆႇၼႆႉ ၵႂၢင်ႈတႄႉ ပိူၼ်ႈလၢတ်ႈဝႆႉဝႃႈ ၼမ်ႉပၢင်ႇလၢႆႇၼႆႉ ၵႂၢင်ႈယွၼ်ႉသင်ၼႆ ႁႅင်းလႄႈယႂ်ႇၼႆ ယွၼ်ႉပိူဝ်ႈဝႃႈ ၼမ်ႉဢွၼ်ႇၼမ်ႉဢိတ်းၼႆႉ မႃးၸူးပဵၼ်ၼမ်ႉပၢင်ႇလၢႆႇမူတ်းလႄႈ မၼ်းယႂ်ႇၼႆဝႃႈ။ ၼမ်ႉပၢင်ႇလၢႆႇၼႆႉၼႃႇ ၼမ်ႉပၢင်ႇလၢႆႇၼႆႉ မၼ်းယူႇတႅမ်ႇလိူဝ်ပိူၼ်ႈၶႃႈ ယဝ်ႉၵေႃႈ မၼ်းယႂ်ႇလိူဝ်ပိူၼ်ႈၼႃႇ ၵႃႈပဵၼ်ၼမ်ႉပွၼ် ၼမ်ႉၵေး ၼမ်ႉတဵင်း ၼမ်ႉတူႈ ၼမ်ႉပၢင် ၼမ်ႉမဝ်း ဢၼ်ႁဝ်းႁၼ်တင်းသဵင်ႈ ၼမ်ႉႁူၺ်ႈ ၼမ်ႉႁွင်ႈ မၼ်းလူင်းၵႂႃႇၶဝ်ႈၼမ်ႉပၢင်ႇလၢႆႇ မူတ်းမူတ်းၶႃႈၼႃႇ ၸင်ႇဝႃႈယႂ်ႇလိူဝ်ပိူၼ်ႈၼႃႇ။ ပိူၼ်ႈၶႂ်ႈတႅၵ်ႈၼႄဝႃႈ ႁဝ်းၶႃႈယူႇမိူင်းလႂ်ၵေႃႈယဝ်ႉ ႁဝ်းလူဝ်ႇပဵၼ်ၵူၼ်းၸႂ်ယဵၼ်ၸႂ်ယၢဝ်း ၸႂ်ၵႂၢင်ႈ မဵတ်ႉတႃႇတြႃး ဝႆႉၸႂ်လီ ၸႂ်ငိုၼ်းၸႂ်ၶမ်း။ ၵူၼ်းၸၢဝ်းၶိူဝ်းဢၼ်ယူႇၼႂ်းမိူင်းႁဝ်းၵေႃႈ ၶဝ်ၵေႃႈတေမႃးၽွမ်ႉႁဝ်း ယူႇၸွမ်းႁဝ်း ၸွႆႈႁဝ်း ၼၼ်ႉၼႃႇၵႃႈ ၼႃႇ ၵေႃႈတႅပ်းပဵၼ်ဝၢၼ်ႈမိူင်း။ ပေႃးဝႃႈတႅပ်းပဵၼ်မႄႈၼမ်ႉၼႆၵေႃႈ ၵႃႈပဵၼ်ၼမ်ႉဢွၼ်ႇၼမ်ႉဢိတ်း မၼ်းၵေႃႈမႃးၸူးၵၼ်ပဵၼ်ၼမ်ႉလူင် ပဵၼ်ၼမ်ႉပၢင်ႇလၢႆႇ ၼႃႇ မၼ်းဝႃႈၸိူင်ႉၼၼ်။ ၵမ်းၼႆႉၶႃႈ 89 98 ၼၼ်ႉသမ်ႉပဵၼ်ၶုၼ်ႁေႃၶမ်းၶႃႈ။ 89 98 ၼႆႉပဵၼ်ၶုၼ်ႁေႃၶမ်းၼႃႇ။ တပ်ႉသိုၵ်းတႆးၼႆႉၼႃႇ ပေႃးၶႂ်ႈမီးဢမ်းၼၢတ်ႈၼႆႉ မၼ်းလူဝ်ႇလႆႈတၢင်ႇၸိုဝ်ႈဝႃႈ တပ်ႉ 989 ၼႆႉ ပေႃးၶႂ်ႈမီးဢမ်းၼၢတ်ႈ။ ပေႃးတပ်ႉသိုၵ်းတႆးၼႆႉ ပေႃးဝႃႈတၢင်ႇၸိုဝ်ႈတပ်ႉ တပ်ႉၵွင် 989 ပေႃးၼႆလႄႈ ၶိူဝ်းႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ပဵင်းလိူၼ် ပဵင်းလၢဝ် ပဵင်းၽႃႉ ပဵင်းတႃဝၼ်း ပုၼ်ႉၼိုင်ႈၼႃႇ။ ပေႃးၽႂ်တင်ႈၸိုဝ်ႈတပ်ႉဝႃႈ 989 ၼႆႉၼႃႇ မၼ်းပဵၼ်ၶုၼ်ႁေႃၶမ်းပိူၼ်ႈၼႃႇၼေႃႈ။ ၵမ်းၼႆႉ ၸိုဝ်ႈတပ်ႉသိုၵ်းတႆးၼႆႉ ဢၼ်လူဝ်ႇတႅမ်ႈ ဢၼ်လူဝ်ႇတင်ႈႁႂ်ႈၶႅမ်ႉလိူဝ်ပိူၼ်ႈၼႆႉ လူဝ်ႇလႆႈမီးတပ်ႉၵွင် 159 ၼႆႉ။ 159 ၼႆႉ ပွင်ႇဝႃႈ တပ်ႉၵွင် မၼ်ႈၶူင်း မၼ်ႈၵိုမ်း မီးသတိပၺ်ႇၺႃႇ ႁဵတ်းၵၢၼ်ၵၢဝ်ႈၼႃႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း လူၺ်ႈသတိပၺ်ႇၺႃႇ။ 159 ၼိုင်ႈ တပ်ႉၵွင် 159၊ သွင် တပ်ႉၵွင် 789 ၼႃႇ။ 789 ၼႆႉ ပဵၼ်ၼၵႃးၼႃႇ။ ၼၵႃးၼႆႉ တူဝ်ယႂ်ႇၼႃႇ ယႂ်ႇလိူဝ်ပိူၼ်ႈ။ ပိူၼ်ႈဝႃႈ ၼၵႃးၼႆႉ ၼၼ်ႇတေႃးပၼၼ်ႇတၼၵႃး ဝႃႈ တွင်ႈယၢမ်ႈယိၼ်းၼႆႉ ဢပုမ်ႇ ဢဝ်တူဝ်ႁွပ်ႈလွႆသဝ်မိူင်း ပေႃးလႆႈဢႃႈ မၼ်းယၢဝ်း မၼ်းယၢဝ်းၵႂႃႇၼႃႇ။ ပိူၼ်ႈဝႃႈ ၼၵႃးၼႆႉယၢဝ်းၼႃႇ ပိူၼ်ႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတပ်ႉသိုၵ်းႁဝ်းၼႆႉ ပေႃးၶႂ်ႈၶႅမ်ႉၶႅမ်ႉၼႆ လူဝ်ႇတင်ႈ တပ်ႉၵွင် 159၊ တပ်ႉၵွင် 789၊ တပ်ႉၵွင် 168 ၼႃႇ။ 168 ၼႆႉ ပဵၼ်တပ်ႉၵွင်သထေးလူင်။ သထေးလူင်ၼႆႉ ပေႃးပဵၼ်သထေးလူင်ၼႆႉ သိုဝ်ႉၵွင်ႈ သိုဝ်ႉဢၼ်ယိုဝ်းႁိူဝ်းမိၼ် သိုဝ်ႉလူတ်ႉထၢင် သိုဝ်ႉၶိူင်ႈမိၼ် သိုဝ်ႉလူတ်ႉ သိုဝ်ႉၵႃး ၵႃႈတၼ်းၼိုင်ႈ ႁဝ်းလူဝ်ႇသိုဝ်ႉမႃး ငိုၼ်းၸၢႆႇၵေႃႈ ဢမ်ႇသဵင်ႈလႄႈ တပ်ႉၵွင် 168 ၼႃႇ။ ယဝ်ႉၵေႃႈ တပ်ႉၵွင် 989 ၼႃႇ။ ၼႆႉ ၸိူင်ႉၼႆၼႆႉ ၶႅမ်ႉဢိူဝ်ႈ ၶႅမ်ႉဢိူဝ်ႈ ပေႃးဢဝ်သလႃႇမိူင်းလီဝႃႈတႄႉ ၶႅမ်ႉထူၼ်ႈၼေႃႈၼႃႇ။ ပေႃးဝႃႈ တင်ႈၸိုဝ်ႈတပ်ႉသိုၵ်းႁဝ်းၼႆႉၼႃႇ ပေႃးတင်ႈၸိူင်ႉၼႆၼႆႉ ၶႅမ်ႉထူၼ်ႈၼေႃႈၼႃႇ။ ၶႅမ်ႉတႄႉတႄႉ လီတႄႉတႄႉ ၶိုၼ်ႈယႂ်ႇတႄႉတႄႉၼႃႇ။ ၵမ်းၼႆႉ မႃးတူၺ်းထႅင်ႈၵေႃႉ တူၺ်းထႅင်ႈဢၼ်ၼႃႇ မၢႆၽူင်း မၢႆၽူင်းၵေႃႈဝႃႈ မၢႆၸၢၵ်ႈလၢတ်ႈၼေႃႈ မၢႆၸၢၵ်ႈလၢတ်ႈ 081-435-6599။ ဢၼ်ၼႆႉတႄႉ ႁႃမႂ်ႇၶႃႈၼႃႈ ႁႃမႂ်ႇ။ 8118 ၼႆႉ ဢမ်ႇမီးၶႃႈ။ ပႃးၵူၼ်းႁဝ်းၼႆႉ တုၵ်ႉၶတေႃႇၸူဝ်ႈ။ ၵမ်းၼႆႉသမ်ႉ 094-345-6368 ဢၼ်ၼႆႉၵေႃႈ ၶႅမ်ႉၶႃႈ ၸႂ်ႈလႄႈၶႃႈ။ ၵမ်းၼႆႉသမ်ႉထႅင်ႈ 0948706694 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႈ။ ပေႃးဝႃႈမီး 70 ၼႆႉ 70 ၼႆႉ ပဵၼ်ယေႃးၵႃႇၶႃႈ ပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ဢဵၼ် ၵမ်းပဵၼ်ဢဵၼ် ၵမ်းပဵၼ်လုၵ်ႇ ၵမ်းလႂ်ၵေႃႈ ၸူးဝိပ်ႇ ပေႃးႁိုင်မႃး ပဵၼ်ၶိုၼ်ႈပဵၼ်ၶႅင် ပဵၼ်ပႆယၢပ်ႇၵႂႃႇယၢပ်ႇ လႄႈၵေႃႈ မိူၼ်ပိူၼ်ႈဝႃႈ တၢႆၽၢၵ်ႇ ဢၼ်ၼၼ်ႉၼႃႇ 7007 ၼႆႉၼႃႇ။ ၵမ်းၼႆႉသမ်ႉ မၢႆၸၢၵ်ႈလၢတ်ႈထႅင်ႈ 062-6989-284 ဢၼ်ၼႆႉၵေႃႈ ၶႅမ်ႉၶႃႈ ၶႅမ်ႉၶႃႈ ၸႂ်ႈလႄႈၶႃႈ။ 082-369-6648 ဢၼ်ၼႆႉၵေႃႈ လႆႈၶႃႈ ၸႂ်ႈလႄႈၶႃႈ ၶႅမ်ႉၶႃႈ။ 58 ၶႃႈလူး ၼႆဝႃႈ 58 58 ၼႆႉ ပဵၼ်မၢႆၽူင်း ၵူၼ်းလၵ်း ၵူၼ်းလႅတ်းၼႃႇ လႅတ်းထူၼ်ႈၼေႃႈ။ ပိူၼ်ႈဝႃႈ မိူၼ်ပႃယဵၼ်ႇဝႃႈ 58 ၼႆႉၼႃႇ။ ပေႃးၽႂ်မီး 58 ၼႆႉ တၢင်းလႅတ်းၼႆႉ မိူၼ်ပႃယဵၼ်ႇၼႃႇ။ တၢင်းလၵ်းတၢင်းလႅတ်း မိူၼ်ပႃယဵၼ်ႇ။ ပႃယဵၼ်ႇၼႆႉ ပေႃးဝႃႈၵႂႃႇတီႉပႃယဵၼ်ႇၼႆႉ ပေႃးဢမ်ႇၸႂ်ႈၵူၼ်းယၢမ်ႈတီႉၼႆႉ တီႉဢမ်ႇလႆႈၶႃႈ။ မၼ်းလွတ်ႈတိၵ်းတိၵ်းဢႃႈ။ ၶႂ်ႈယိပ်းႁႂ်ႈယိပ်းဢႃႈ ဝႃႈယိပ်းပႃယဵၼ်ႇၼႆႉ။ ၵူၺ်းၵႃႈ ပေႃးၵူၼ်းဢၼ်ယၢမ်ႈယိပ်းၼႆႉ ၶဝ်ႁူႉလၢႆးၼႃႇ။ ဢေႃႈ ပႃယဵၼ်ႇၼႆႉ တေလႆႈယိပ်းႁႂ်ႈၼႆၼႆ ၶဝ်လႆႈၶတ်းတူဝ်ဝႆႉၸိူင်ႉၼႆ ၶတ်းတူဝ်ႁႂ်ႈယၵ်း ၸိူင်ႉၼၼ် မၼ်းၸင်ႇတေဢမ်ႇလွတ်ႈၼႃႇ။ ပေႃးၽႂ်မီးတူဝ်ၼပ်ႉ 58 ၼႆႉ မိူၼ်ပႃယဵၼ်ႇ။ ၵူၼ်းၸႂ်ႉတူဝ်ၼပ်ႉ 58 ၼႆႉ ပဵၼ်ၵူၼ်းလၵ်းလႅမ်ၼႃႇ ၼႃႇ။ လၵ်းလႅမ်ၼႃႇၼႆႉ ပိူၼ်ႈမိူၼ်ၸိူင်ႉႁိုဝ်ၼႆ ပဵၼ် ပိူၼ်ႈဝႃႈ ထၼၢႆးၵႂၢမ်းၼႃႇ ထၼၢႆးၵႂၢမ်း။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ၽၢႆႇဢၼ်တႅပ်းတတ်းဢမူႉတြႃးၼႃႇ ပေႃးပိူၼ်ႈၵႂႃႇၶိုၼ်ႈလုမ်းၶိုၼ်ႈသၢၼ်ၼႆႉ ဢၼ်ၶဝ်ပဵၼ်ၵူၼ်းတႅပ်းတတ်းဢမူႉတြႃး ပိူၼ်ႈႁွင်ႉဝႃႈ တယႃးတူႇၵီးၼႆႉႁႃႉ ၼႃႇ။ ပေႃးဝႃႈပဵၼ်ၵူၼ်းၼႂ်းလုမ်းႁေၵေႃႈ ပဵၼ်ၽၢႆႇတႅပ်းတတ်းဢမူႉတြႃးၼႆႉၼႃႇ။ ၼၼ်ႉၼႃႇ 58 58 ၼႆႉ မၼ်းႁူႉမဵဝ်း ၵႃႈပဵၼ်ဢုပတေႇဝၢၼ်ႈမိူင်း ၵႃႈပဵၼ်ၵူတ်းမၢႆဝၢၼ်ႈမိူင်း ၵႃႈပဵၼ်လွင်ႈသိၼ်လွင်ႈထမ်း ၵႃႈပဵၼ်လွင်ႈၽိင်ႈငႄႈၽိင်ႈထုင်း ၵႃႈပဵၼ်လွင်ႈတူင်ႇဝူင်းၵူၼ်းဝႃႈ လွင်ႈၽိင်ႈငႄႈၵူၼ်းဝႃႈ ၸိူဝ်းၼႆႉ မၼ်းႁူႉမူတ်းဢႃႈ 58 ၼႆႉ။ တၢင်းလၵ်းလႅမ်ၼႆႉ မၼ်းယဝ်ႉတီႈၵေႃႉၼၼ်ႉၼႃႇ။ ၵူၼ်းမီးတူဝ်ၼပ်ႉ 58 ၼႆႉ လၵ်းလႅမ်ၼႃႇ၊ လႅတ်းၵေႃႈလႅတ်းၼႃႇ၊ လၵ်းၵေႃႈလၵ်းၼႃႇ။ တၢင်းလၵ်းတၢင်းလႅတ်းၼႆႉ ယဝ်ႉတီႈၶဝ် 58 ၼႆႉၼႃႇ။ 082-487-5857 ဢၼ်ၼႆႉလီဢႃႈ။ 080-976-814 ဢၼ်ၼႆႉ ႁႃမႂ်ႇၶႃႈၼႃႈ။ ၶွပ်ႈၸႂ်ၶႃႈ ပေႃႈၸႃႇ တီႈလၢတ်ႈပၼ်ၶႃႈ ၶွပ်ႈၸႂ်ၶႃႈ။ 080-545077 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 31 ၶႃႈလူးၼႃႈ။ 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ လၢပ်ႈပိၵ်ႉ ဢမ်ႇမီးလၢပ်ႈၶႃႈ။ ပေႃးဝႃႈၸႂ်ႉ 31 ၼႆႉ မၼ်းမီးလၢပ်ႈဢႃႈ။ 1331 ၼႆႉ လၢပ်ႈဢမ်ႇမီး ဢမ်ႇမီးလၢပ်ႈ။ 062-6821-657 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 094-426 1719 ဢၼ်ၼႆႉ ၸႂ်ႉလႆႈၶႃႈ။ လႆႈၶႃႈ ၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးသိုဝ်ႉမၢႆၽူင်း တီႈပေႃႈသြႃႇၼႆႉ ၼိုင်ႈဢၼ် ၵႃႈႁိုဝ်ၶႃႈ။ ၼိုင်ႈဢၼ် 1500 ငိုၼ်းထႆးၼႃႇ။ ၼိုင်ႈဢၼ်ၼႆႉ 1500 ၼိုင်ႈဢၼ် 1500 ၼႃႇ ပေႃးၵႂၢမ်းထႆးၼႃႇ 1500 ဝၢတ်ႇ ငိုၼ်းထႆး။ သိုဝ်ႉဢၼ်လီလီသေဢၼ်ၼိုင်ႈ၊ ပေႃးသိုဝ်ႉဢၼ်လီသေၵေႃႈ ၸႂ်ႉၵႂႃႇတေႃႇၸူဝ်ႈသၢၵ်ႈဢဝ်ၼႃႇ ၼႃႇ။ ပေႃးဝႃႈလီ မၼ်းၵေႃႈသပၢႆးၸႂ်ဢႃႉၼေႃႈ။ ၸူမ်းယဝ်ႉၶႃႈ ပေႃႈၸႃႉ မႂ်ႇသုင်ၶႃႈ။ 0625816346 ႁႃမႂ်ႇၶႃႈ။ 0853944195 ဢၼ်ၼႆႉလီဢေႃႈ။ 0882791289 ႁႃမႂ်ႇၶႃႈ။ 92 ထႅင်ႈၶႃႈ၊ 92 ၼႆႉလီယူႇၶႃႈ၊ 92 လီၶႃႈ၊ 92 ၼႆႉလီၶႃႈ။ ၵူၺ်းၵႃႈ ပေႃးၵူၼ်းၸၢႆးၸႂ်ႉတႄႉ ၸႂ်ဢူၼ်ႈၸႂ်ဢွၼ်ႇဢိတ်းၼိုင်ႈ ၼႃႇ၊ ပေႃးပဵၼ်မႄႈယိင်းၸႂ်ႉတႄႉ တိုၵ်ႉလီဢႃႈ။ မႄႈယိင်းတႄႉ မၼ်းပဵၼ်ၸႂ်မႄႈၼႃႇၼေႃႈ၊ ပေႃးဝႃႈမီးၸႂ်ဢူၼ်ႈၸႂ်ဢွၼ်ႇ ၸႂ်မဵတ်ႉတႃႇတြႃး ၸႂ်မႄႈဢၼ်ဝႃႈၼၼ်ႉ မၼ်းပဵၼ်ၸႂ်လီၼႃႇ။ ႁဝ်းဝႃႈတူၺ်းထမ်ႇမၸၢတ်ႈၼႆႉ ပဵၼ်ၵႆႇၼႆႉၵေႃႈ ပေႃးပဵၼ်ၵႆႇမႄႈလုၵ်ႈဢွၼ်ႇၼႆႉ ႁၵ်ႉလုၵ်ႈၼႃႇ ၼႃႇ။ ပေႃးပဵၼ်သတ်းၵူႈမဵဝ်းၼႆႉ ပေႃးပဵၼ်သတ်းတူဝ်မႄႈၼႆႉ ႁၵ်ႉလုၵ်ႈႁၵ်ႉလၢင်းၼႃႇ ၼႃႇ။ ၵူၼ်းႁဝ်းၼႆႉသမ်ႉ ပိူၼ်ႈဝႃႈ ပေႃႈၼႆႉ ပဵၼ်တူဝ်ဢၼ်ႁႃလဵင်ႉ၊ မႄႈၼႆႉ ပဵၼ်တူဝ်ဢၼ်လုမ်းလႃး ၼႆဝႃႈ ၼႃႇ၊ ပဵၼ်တူဝ်ဢၼ်လုမ်းလႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီး 92 ၼႆႉ သိုဝ်ႉပၼ်ၵူၼ်းယိင်းလီဢႃႈ။ 0948316567 ႁႃမႂ်ႇၶႃႈ။ ယူႇၵုင်းထဵပ်ႈ သူင်ႇလႆႈၶႃႈဢေႃႈ။ 066660045321 ႁႃမႂ်ႇၶႃႈ။ 094329277 ဢၼ်ၼႆႉ ႁႃမႂ်ႇၶႃႈၼႃႈ။ ဢေႃႈၶႃႈ ၼႃႈ ဢူဝ်ႇၶေႇၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၸဝ်ႈ တီႈမႃးထွမ်ႇလၢႆးၵၢၼ် သြႃႇၶူးမိူင်းလီၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၽူႈထွမ်ႇလၢႆးၵၢၼ်ႁဝ်းၵူႈၵေႃႉ ယွၼ်းႁႂ်ႈၵူႈၵေႃႉလႆႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ မီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း မီးၼႃႈၵၢၼ်လီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီလၢပ်ႈလီ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵၼ် ၵူႈၵေႃႉၵူႈၵူၼ်းသေၵမ်း။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းၶိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။